ဢၼ်ႁဝ်းတေမႃးတေႃႉတႆႇၶႆႈၼႄ ၸဝ်ႈတႃႇၼ ၸဝ်ႈဝေႇယႃႇဝၸ်ႉၸႁဝ်းၶဝ် မိူဝ်ႈၼႆႉၼႆႉ တႃႇဝုၼ်ႇလူင်ႁဝ်းသၢမ်ပႃးၼႆဝႃႈၼေႃႈ။ ႁူဝ်ၶေႃႈတြႃးႁဝ်း တႃႇဝုၼ်ႇလူင်ႁဝ်းသၢမ်ပႃးၼႆႉ ႁဝ်းမီးဝႆႉ တႃႇဝုၼ်ႇပုၼ်ႈၽွၼ်းသၢမ်ပႃး။ တႃႇဝုၼ်ႇဢီႈသင်လႃႇ ပေႃးၼႆၸိုင် တႃႇဝုၼ်ႇမၢႆၼိုင်ႈၼႆႉ ပေႃးထိုင်တီႈလူႉႁၢႆတၢႆမႃး ၼင်ႇႁိုဝ်တေဢမ်ႇလႆႈၵႂႃႇဢပႄႇသီႇပႃး ဝႃႈၼႆ။ ဢပႄႇသီႇပႃးၼႆႉ ပဵၼ်ဢီႈသင်လႃႇၼႆ မၢႆၼိုင်ႈၼႆႉ ငရၢႆး၊ မၢႆသွင်ၼႆႉ တိရိတ်ႉသၢၼ်ႇ၊ မၢႆသၢမ်ၼႆႉ ပိတ်ႉတႃႇ၊ မၢႆသီႇၼႆႉ ဢသုရၵႄႇ။ မၼ်းမီးဝႆႉ ဢပႄႇသီႇပႃး ဝႃႈၼႃႇ။ ပေႃးႁဝ်းလူႉႁၢႆတၢႆမႃး ၼင်ႇႁိုဝ်တေဢမ်ႇလႆႈၵႂႃႇပဵၼ်ၼႂ်းဢပႄႇသီႇပႃးၼႆႉ ႁဝ်းမီးတႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈႁဵတ်းသင် ႁဝ်းလူဝ်ႇႁူႉဝႆႉၼႃႇ။ ပုၼ်ႈၽွၼ်းႁဝ်းမီးဢၼ်ၼႆႉ ၼႂ်းၵႃႈဢပႄႇသီႇပႃးၼၼ်ႉ လီၵူဝ်ၼႃႇ ဝႃႈၽြႃးပဵၼ်ၸဝ်ႈဝႃႈ။ ငရၢႆး ဢၼ်ဝႃႈၵေႃႈ ပေႃးလႆႈတူၵ်းၵႂႃႇပွၵ်ႈၼႆ မိူၼ်ၸိူင်ႉပိူၼ်ႈဢဝ်မၢၵ်ႇႁိၼ်ထိမ်ႈတူၵ်းၼမ်ႉ တႃႇတေၶိုၼ်းပေႃႇၶိုၼ်ႈမႃးၼႆႉ မၼ်းပဵၼ်ယၢပ်ႇဝႃႈၼႆ မၼ်းငၢႆႈငၢႆႈဝႃႈ ၼေႃႈ။ မိူၼ်ၸိူင်ႉၼၼ်ဝႆႉၼႆႉ မိူင်းငရၢႆး ဢၼ်ဝႃႈၼၼ်ႉ ပေႃးႁဝ်းလႆႈတူၵ်းၵႂႃႇႁႂ်ႈပွၵ်ႈ ပေႃးၼႆ ဢူဝ်ႈ တႃႇတေၶိုၼ်းၶိုၼ်ႈမႃးပဵၼ်ၵူၼ်းမုၼ်းပဵၼ်ႁၢင်ႈၼႆႉ ပဵၼ်ယၢပ်ႇတႄႉတႄႉ လႆႈယၢပ်ႇတႄႉတႄႉဝႃႈၼႆ။ ႁဵတ်းသင်လႄႈဝႃႈၼၼ်ၼႃႇ ပေႃးတူၵ်းၼႂ်းမိူင်းငရၢႆး ၵၢၼ်ၵုသူဝ်ႇဝႃႈၼၼ်ႉ မၼ်းမီးသုၼ်ႇလႆႈႁဵတ်းႁႂ်ႈပွၵ်ႈႁႂ်ႈဢိတ်းဢႃႈ။ ၵုမ်ႇလိူတ်ႇလိူတ်ႇမႆႈမႆႈ ႁႆႈႁႆႈႁွၼ်ႉႁွၼ်ႉယဝ်ႉလႄႈ တဵၼ်ႈတဵၼ်ႈမႃးမႃး ဢဝ်တင်းဝၼ်းတင်းဝၼ်းတင်းၶိုၼ်း ႁဵတ်းၼႆယူႇ။ မၼ်းပဵၼ်ၸိူင်ႉၼၼ်ဝႆႉ။ ပေႃးပဵၼ်ၸိူင်ႉၼၼ်ၼႆ ၵုသူဝ်ႇၼႆႉ မီးသုၼ်ႇတႃႇတေလႆႈႁဵတ်းၵုသူဝ်ႇမႃးၼႆႉ တႃႇၸႂ်တေလီ တႃႇတေမီးၸႂ်လီၸႂ်မျၢတ်ႈဢွၼ်ႇ ၸႂ်ၸိုၼ်ႈၸႂ်သႂ် ၼိုင်ႈၵႅပ်ႉၼိုင်ႈၵမ်းၵေႃႈ တေဢမ်ႇမီးသုၼ်ႇဢဝ်လႄႈ ပေႃးလႆႈတူၵ်းၵႂႃႇၼႂ်းမေႃႈငရၢႆးၼႆႉ ၵူၼ်းႁဝ်းၼႆႉ ပေႃးဢမ်ႇမီးၵုသူဝ်ႇ ပေႃးၼႆ ၽဝၸၢတ်ႈပၢၼ်ၵူၼ်းဢၼ်ဝႃႈၼႆႉ တႃႇတေႁွတ်ႈမႃး တႃႇတေထိုင်မႃးၼႆႉ ဢမ်ႇပဵၼ်လႆႈဢႃႈ။ ႁဵတ်းၸိူင်ႉၼႆၼေႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ငရၢႆးဢၼ်ဝႃႈၼၼ်ႉၵေႃႈ လီၵူဝ်တႄႉတႄႉၼႃႇ။ မၼ်းမီးၼႆ သူယႃႇပေထၢင်ႇဝႃႈ ၵူၼ်းမိူင်းၵူၼ်းႁဝ်း မိူဝ်ႈလဵဝ်ၼႆႉ ပေႃးဝႃႈငရၢႆးၼႆႉ ပေႃးၵူဝ်ၼႆႉ ယွၼ်ႉပိူဝ်ႈဢမ်ႇမီးၺၢၼ်ႇမၢၵ်ႇတႃမေႃႁၼ်လႄႈ ယွၼ်ႉပိူဝ်ႈတႃႁဝ်းဢမ်ႇႁၼ်လႄႈ မၼ်းမီး ပိူၼ်ႈလွၵ်ႇၵၼ်ၼေႃႈ ပိူၼ်ႈလႅၼ်ၵၼ်ၼေႃႈ ႁဵတ်းၼႆ ႁဝ်းၼႆႉဝႆႉမဝ်မၢင်ၼႆႉ ဢၼ်ၼႆႉၼႃႇ ဢမ်ႇမီးၼႆႉ ယႃႇပေထၢင်ႇလႃးလႃးၼႆႉ။ ဢၼ်ပိူၼ်ႈမီးၺၢၼ်ႇမၢၵ်ႇတႃၼၼ်ႉ ပိူၼ်ႈႁၼ်လႆႈ ပိူၼ်ႈႁူႉလႆႈ။ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸဝ်ႈတေလၢတ်ႈၵႂၢမ်းၼိုင်ႈၶေႃႈၼႆႉၼႃႇ ပေႃးဝႃႈမၼ်းဢမ်ႇၸႂ်ႈတႄႉ ဢမ်ႇမီးဢၵျူဝ်းတႄႉ ဢမ်ႇမၢၼ်ႇမႅၼ်ႈတႄႉ ပေႃးၼႆ တိုၼ်းဢမ်ႇလၢတ်ႈ တိုၼ်းဢမ်ႇႁေႃး။ ၽြႃးပဵၼ်ၸဝ်ႈၼၼ်ႉ သင်ၸိူဝ်ႉဝႃႈ ဢမ်ႇမၢၼ်ႇမႅၼ်ႈ ဢမ်ႇၸိုဝ်ႈၸႂ်ႈႁေ တိုၼ်းလွၵ်ႇၵိၼ်ၵူၼ်းမႆႈလၢႆလၢႆ ပေႃးၼႆတႄႉ ၽႂ်တေယူႇသေၼပ်ႉယမ်ၼႃႇ ဢမ်ႇၸႂ်ႈႁႃႉၼႃႇ။ ၵေႃႉႁွင်ႉႁူႉ ၵေႃႉႁွင်ႉႁူႉလူး။ ၼႂ်းလေႃးၵႃႉၼႆႉ ၵူၼ်းမီးပိင်ႇၺႃႇၼမ်တႄႉတႄႉ၊ ၵူၼ်းမီးၺၢၼ်ႇမၢၵ်ႇတႃၼမ်တႄႉတႄႉ ဢၼ်ၼႆႉၼေႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈႁဝ်းလၢတ်ႈ ငရၢႆးၼႆႉ မၼ်းမီးယူႇၼႃႇ။ ပေႃးလႆႈၵႂႃႇတူၵ်းႁေပွၵ်ႈ မိူဝ်ႈၼႆႉ တႃႇတေၶိုၼ်းပေႃႇၶိုၼ်ႈမႃး ၽဝၸၢတ်ႈပၢၼ်ၵူၼ်း ဢၼ်ဝႃႈၼႆႉ မၼ်းပဵၼ်ယၢပ်ႇလႆႈယၢပ်ႇ ၼႆဝႃႈ လီၵူဝ်။ ငရၢႆးၼႆႉ မီးပဵၼ်ပႅတ်ႇထၢပ်ႈဢႃႈ ၼေႃႈ။ ငရၢႆးဢၼ်ထၢပ်ႈတႂ်ႈပိူၼ်ႈသုတ်းသုတ်း ဢၼ်ယႂ်ႇႁေပိူၼ်ႈသုတ်း ဢၼ်ၵိုၼ်းႁေပိူၼ်ႈသုတ်းၼႆႉ ဢဝီႇၸိငရၢႆးဝႃႈ။ ၽြႃးပဵၼ်ၸဝ်ႈဝႃႈ ဢဝီႇၸိငရၢႆးဝႃႈ။ ဢၼ်ၼၼ်ႉၼႆႉ ယႂ်ႇသေပိူၼ်ႈ ၵႂၢင်ႈသေပိူၼ်ႈ ၵိုၼ်းသေပိူၼ်ႈ မၼ်းၵိုၼ်းမွၵ်ႈႁိုဝ်ၼႆ ၼႂ်းၵဵင်ၼႆႉ ပေႃးဢမ်ႇမီး သမ်ႉပေႃးဢမ်ႇမီးဝႃႈ ၵဵင်ၼႆႉဢမ်ႇမီး ဢၼ်ဝႃႈၼႆႉ ဢမ်ႇမီးဝႃႈ ဝီႇၸိ ဢၼ်ဝႃႈၼႆႉ ၵႄႈမၼ်းၼႃႇ ၵႄႈမၼ်း ၵၢင်မၼ်းၼႆႉတႄႉ သမ်ႉပေႃးဢမ်ႇမီးဢႃႈ။ တႄႉၼႆႉ ဢဝ်ပၢႆၶဵမ်မၼ်းၵႂႃႇတီႉတူၺ်း တႄႉပၢႆၶဵမ်မၼ်းတေယူႇဝႆႉၵေႃႈ ဢမ်ႇမီးၵႄႈမၼ်းမွၵ်ႈၼၼ်ႉၼႃႇ မၼ်းသိပ်းမွၵ်ႈၼၼ်ႉၼႃႇ။ မိူင်းငရၢႆးၼႆႉၼႃႇ တႄႉၼၼ်ႉဝႃႈ ၽြႃးပဵၼ်ၸဝ်ႈဝႃႈ ၵိုၼ်းႁေပိူၼ်ႈဢဝ်ဝႃႈ ၼေႃႈ မီးၵႃႈလႂ်ယူႇ မိူင်းၵူၼ်းၼႆႉလႄႈ ႁႂ်ႈၶဵမ်သီႇႁူး ပေႃးဢမ်ႇမီးတီႈၼႆႉလႄႈၼေႃႈ မိူင်းဢဝီႇၸိၼႆႉမီးဝႃႈ ၽြႃးပဵၼ်ၸဝ်ႈ တၼ်းၼၼ်ႉ မၼ်းတၼ်းတၼ်းၼၼ်ႉ မၼ်းသိပ်းတၼ်းၼၼ်ႉ ၵူၼ်းဢဝီႇၸိငရၢႆးၼႆႉ ပေႃးတူၵ်းၵႂႃႇပွၵ်ႈၼႆႉ ဢၢၼ်ႇၵမ်ႇၽႃႇလႄႈ တႃႇတေၶိုၼ်းၶိုၼ်ႈမႃးၼႆႉ မၼ်းပဵၼ်ယၢပ်ႇလႄႈ ၵူၼ်းၼႆႉ ဢၼ်တူၵ်းၵႂႃႇ ႁမ်ႉၼမ်တိၵ်းတိၵ်း မႃးတိၵ်းတိၵ်း ဢၼ်ဢွၵ်ႇမၼ်းႁမ်ႉမီးၼႆႉ ပေႃးပဵၼ်ၸိူင်ႉၼႆ တေသိပ်းယူႇ။ ၵမ်ႈၽွင်ႈၼႆႉ ဢမ်ႇမီးၺၢၼ်ႇၼႃႇ ဢမ်ႇမီးၺၢၼ်ႇမေႃႁၼ်ႁဵဝ်ႈလႄႈ ဢမ်ႇမေႃပွင်ႇၸႂ်ႁဵဝ်ႈလႄႈ မၼ်းပဵၼ်လႆႈယူႇၼႆဝႃႈ ပေႃးထၢၼ်ႇဝႃႈ ဢမ်ႇမီးၵႄႈတၢၼ်ႇၼၼ်ႉပႄႉ ႁဝ်းဢမ်ႇၵူဝ် ဢဝီႇၸိငရၢႆးၵႂႃႇၵေႃႈ ၸၢင်ႈမီးတီႈ တေၵႂႃႇယူႇၵႃႈလႂ် တေဢမ်ႇမီးတီႈမၼ်းဢဝ်ၼႆဝႃႈ။ ဢၼ်ၼႆႉ ယႃႇပေထၢင်ႇဝႃႈၼႆ။ ဢဝီႇၸိငရၢႆး ဢၼ်ၼၼ်ႉ မိူၼ်ႁိုဝ်ၼႆ မိူၼ်ၸိူင်ႉၽႃဢုတ်ႇၵျွင်းႁဝ်းဢႃႈ။ သူတူၺ်းၼႃႇ ၽႃဢုတ်ႇၵျွင်းႁဝ်း ၸွင်ႇမီးၵႄႈ ပေႃးတူၺ်းၼႆ တၼ်းတိတ်းၼႆၼႃႇ။ တၼ်းတိတ်း သွင်ႁၼ်ၵဵၼ် ဢမ်ႇႁၼ်။ ၽႃဢုတ်ႇၵျွင်းႁဝ်းၼၼ်ႉ ၵႂႃႇဢဝ်လဵၵ်းမႃးၼၼ်ႉ ပိူၼ်ႈတွၵ်ႇဢုတ်ႇၸွင်ႇမီး၊ ၵႂႃႇဢဝ်မႃးတွႆႇတူၺ်းလႄႈ ဢဝ်ၶွၼ်ႉၸွၵ်းတွႆႇတူၺ်းလႄႈ သမ်ႉၸွင်ႇၶဝ်ႈၵႂႃႇ။ တွႆႇတူၺ်းလႄႈ 10 လႅမ်ႈၵေႃႈ ၶဝ်ႈၵႂႃႇတၢင်း 10 လႅမ်ႈ၊ တွႆႇ 100 လႅမ်ႈၵေႃႈ ၶဝ်ႈၵႂႃႇတၢင်း 100 လႅမ်ႈၼႆ။ မိူၼ်ၼႆဝႃႈၼႆ။ ဢဝီႇၸိငရၢႆး ဢၼ်ဝႃႈၼႆႉ မၼ်းမိူၼ်ၸိူင်ႉၽႃဢုတ်ႇၽႃသၢင်ႈႁဝ်းဝႃႈၼႆ။ ဢၼ်ႁဝ်းပဵၼ်ၵူၼ်းမီးဢၵုသူဝ်ႇ ဢၼ်တေၵႂႃႇငရၢႆးႁဝ်း မိူၼ်ႁိုဝ်ၼႆ မိူၼ်ၸိူင်ႉၼင်ႇ လဵၵ်းမႆႇၼႃးတွၵ်ႇဢုတ်ႇၼၼ်ႉဝႃႈ။ ဢၼ်ႁဝ်းပူၼ်ႉပႅၼ်ဝႆႉ ဢၵုသူဝ်ႇ ဢၼ်ဢဝ်ပေႃႈတၢႆမႄႈတၢႆ ၸႃႉၵႂႃႇၸိူင်ႉၼၼ်။ မိူဝ်ႈလဵဝ်ၼႆႉ ၵမ်းၵမ်းယိၼ်းၼႆႉ ဢဝ်ပေႃႈတၢႆမႄႈတၢႆၼႆႉဢႃႈ ၸွင်ႇယႃႈမႆႉ ထိူဝ်ၶေႃးမႄႈၶဝ်တၢႆဝႃႈ ထိူဝ်ၶေႃးဢူႈၶဝ်တၢႆဝႃႈ ႁဵတ်းၼႆ မီးဢႃႈ ၵမ်းၵမ်းယိၼ်းၼႆႉ။ ၵူၼ်းမဵဝ်းၼၼ်ႉၼႃႇ ပေႃးတၢႆၼႆၵႂႃႇ ဢဝီႇၸိၵမ်းသိုဝ်ႈၼႃႇ ၵူၼ်းမဵဝ်းၼၼ်ႉ။ ဢၵုသူဝ်ႇ ဢၼ်ႁဝ်းဢဝ်ပေႃႈတၢႆမႄႈတၢႆၼၼ်ႉ သမ်ႉမိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇ ၶွၼ်ႉၸွၵ်းလူင် ၼမ်ႉၼၵ်းမီး 6 ပွင်ႇၼၼ်ႉၼႃႇ ၸွင်ႇသူယၢမ်ႈႁၼ်။ ၼမ်ႉၼၵ်းမီး 6 ပွင်ႇဢႃႈ။ ဢဝ်လဵၵ်းမႆႇၼႃးတွၵ်ႇဢုတ်ႇၼၼ်ႉ ၵႂႃႇၸမ်ယဝ်ႉ ၶွၼ်ႉၸွၵ်းလူင် ၼမ်ႉၼၵ်းမီး 6 ပွင်ႇ တွႆႇၶဝ်ႈၵႂႃႇၵူၺ်း ၼမ်ႉၽႃဢုတ်ႇၼၼ်ႉ ၸွင်ႇတေၸူမ်ၶဝ်ႈၵႂႃႇ။ လဵၵ်းမႆႇၼႃး ၸွင်ႇတေၶဝ်ႈၵႂႃႇ ၸူမ်ၶဝ်ႈၵႂႃႇ။ မိူၼ်ၼႆၼေႃႈ။ ဢၵုသူဝ်ႇ ၶွၼ်ႉၸွၵ်းလူင်ၼၼ်ႉ ပေႃးတွၵ်ႇပၼ်ႁဝ်းဝႃႈၼႆတႄႉ ၸူမ်ၶဝ်ႈ ၸူမ်ၶဝ်ႈ ၵေႃႉလႂ်ၵေႃႉၼၼ်ႉဝႃႈ ၽွမ်ႉဝႃႈ မီးၵႄႈမၼ်းႁေတႃႉၵေႃႈ ၼႆႉ မိူၼ်ၸိူင်ႉၼိူဝ်ႉႁဝ်းၼႆႉၼႃႇ မၢင်ပွၵ်ႈ ၵႆႈႁူဝ်မႃႇႁဝ်းၼႆႉ ႁဝ်းတူၺ်းတႄႉ မီး ၸွင်ႇမီးၵႄႈၵေႃႈ ဢမ်ႇၸႂ်ႈၼႄႇ။ ပေႃးသြႃႇမႃႉၶဝ် ဢဝ်ၶဵမ်မႃးတႅင်းၶဝ်ႈၵႂႃႇ ၸွင်ႇၸႂ်ႈ ၸွင်ႇၶဝ်ႈၵႂႃႇ။ ၵႆႈႁူဝ်မႃႇႁဝ်းၼႆႉ တႅင်းတူၺ်း 10 ၶဵမ်ၵေႃႈ ၶဝ်ႈတင်း 10 ၶဵမ်ၼႆႉ မိူၼ်ၼၼ်ၼႃႇ။ မၼ်းမိူၼ်ၼႆဢႃႈ သၽႃႇဝဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆဢႃႈ။ ၵမ်ႈၽွင်ႈၼႆႉ ၺၢၼ်ႇပၢႆးဝူၼ်ႉၸိူင်ႉၼႆ ဢမ်ႇမီးလႄႈ ယွၼ်ႉပိူဝ်ႈ ဢမ်ႇမီးၺၢၼ်ႇမၢၵ်ႇတႃ ဢမ်ႇမီးၺၢၼ်ႇပၢႆးဝူၼ်ႉလီလႄႈ ၽြႃးပဵၼ်ၸဝ်ႈလၢတ်ႈၶဝ်ႈယူႇမႃး ၼေႃႈ။ ငရၢႆးဢဝီႇၸိၼႆႉ ႁဝ်းမႃးၵူဝ်ၼႆဝႃႈ တၢႆၵေႃႈတူၵ်းၵႂႃႇၵေႃႈ တေဢမ်ႇမီးတီႈယူႇမၼ်းဢေႃႈ ၶွင်တေဢမ်ႇမီးၵႄႈမၼ်းဢေႃႈလူးၼႆဝႃႈၼႃႇ တိုၵ်ႉဝႃႈၸိူင်ႉၼၼ်ၼႆ ၼေႃႈ။ ပေႃးလႆႈတူၵ်းၵႂႃႇ ပွၵ်ႈၼိုင်ႈ ပေႃးၼႆတႄႉ ဢမ်ႇၸၢင်ႈႁိုဝ်ယဝ်ႉ၊ ၽႂ်ၵေႃႈဢမ်ႇၶႄၽႂ်လႆႈယဝ်ႉ၊ ဢူႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်းၵေႃႈ ဢမ်ႇႁၼ်ၸွမ်းႁဝ်းလႆႈယဝ်ႉ၊ မီးႁဝ်းၵေႃႉလဵဝ်ဝႆႉ ၵႂႃႇၶၢမ်ႇမိူင်းပုၼ်ႉဢိူဝ်ႈ၊ ၸွင်ႇပိူၼ်ႈတေၸၢင်ႈၶႄႁဝ်း ၸွင်ႇပိူၼ်ႈတေၸၢင်ႈၸွႆႈႁဝ်းႁိုဝ် ၼေႃႈ။ ပိူၼ်ႈႁႅၼ်းသွမ်းၸဵတ်းသွမ်းၵူဝ်ႇၸႃးပၼ်ႁဝ်း ၵုသူဝ်ႇဢမျႃး ဢမျႃးၼႃႇၼႆ ႁဵတ်းၸႃႉၵေႃႈ ၸွင်ႇႁဝ်းတေယိၼ်း၊ ပေႃးဢမ်ႇယိၼ်း မိူဝ်ႈၼႆႉ ၸွင်ႇႁဝ်းတေၸွတ်ႇတေလွတ်ႈလႆႈ။ ၵႂႃႇသိုပ်ႇဢဝ်မိူင်းငရၢႆး ဢၼ်ၵမ်ႇၽႃႇမၼ်းဝႃႈၼႆ ၽြႃးပဵၼ်ၸဝ်ႈ လီၵူဝ်တႄႉတႄႉဝႃႈ မိူင်းငရၢႆးဢႃႈ။ ႁဝ်းၸိူဝ်းၼႆႉ ပေႃးတၢႆမႃး ၼင်ႇႁိုဝ်တေဢမ်ႇလႆႈၵႂႃႇမိူင်းငရၢႆးၼၼ်ႉၼႃႇ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ဢၼ်ၼႆႉ ဢယေးဢမ်ႇယႂ်ႇၼႃႇ။ ဢယေးယႂ်ႇတႃႇႁဝ်းတႄႉတႄႉ ဝူၼ်ႉတူၺ်းလီလီ ယႃႇပေဝႆႉမွင်မၢင် ၼႆႉၼႃႇ။ ငရၢႆးယဝ်ႉ တိရိတ်ႉသၢၼ်ႇဝႃႈၼႆ၊ တိရိတ်ႉသၢၼ်ႇ မူမႃဝူဝ်းၵႂၢႆး ႁၼ်ယူႇတႂ်ႈတႃႁဝ်းၼႆႉ ၸွင်ႇၶဝ်ႁဵတ်းၵုသူဝ်ႇႁေပေႃႈ မႃးႁဵတ်းဢႃႈ ၵၢၼ်ၵုသူဝ်ႇဢႃႈ မီးဢႃႈ။ ပေႃးဝႃႈ ၸၢတ်ႈပၢၼ်ၵူၼ်းဢၼ်ဝႃႈၼႆႉ ပေႃးၵုသူဝ်ႇဢမ်ႇသူင်ႇၼႆ မၼ်းဢမ်ႇၽႅဝ်ဢႃႈ မၼ်းဢမ်ႇႁွတ်ႈ မၼ်းဢမ်ႇထိုင်ဢႃႈ ၼေႃႈ။ ပေႃးႁႅင်းၵုသူဝ်ႇႁဝ်းဢေႇၼႆ မႃးပဵၼ်ၵူၼ်းၵေႃႈ ဢမ်ႇတဵမ်ၵျၢပ်ႈတဵမ်ပျႃး ယွင်ႈယွင်ႈမႃးမႃး မဵဝ်းၼၼ်ႉၵေႃႈမီးဢႃႈ။ ႁူဢမ်ႇလီ တႃဢမ်ႇလီ တိၼ်ဢမ်ႇလီ မိုဝ်းဢမ်ႇလီ ၸႂ်ၵေႃႈဢမ်ႇတဵမ်ၵျၢပ်ႈတဵမ်ပျႃး ႁႂ်ႈႁၼ်ယူႇၼႃႇ။ ၵုသူဝ်ႇတႄႉမီးယူႇ ႁႅင်းဢေႇဢႃႈ။ ၵုသူဝ်ႇ ဢၵုသူဝ်ႇ ၵူၼ်းၶဝ် ၵူၼ်းၵူၼ်းၶၢၼ်းၶၢၼ်း လေႃးလီလေႃးလႄးၵၼ်ၼၼ်ႉၼႃႇ။ ၵမ်ႈၽွင်ႈႁဵတ်းၵုသူဝ်ႇ ထူၼ်ႈႁဵဝ်ဢႃႈ။ ၵၢၼ်ၵုသူဝ်ႇၵေႃႈႁဵတ်းယူႇ လဝ်ႈၵေႃႈမဝ်းယူႇ ဢလူဝ်း မီးယူႇမၢင်တီႈၼႃႇ။ မိူင်းပိူၼ်ႈ မိူင်းႁဝ်းတႄႉ ဢမ်ႇဝႃႈၵေႃႈၼေႃႈ။ တႄႉမီးယူႇၼမ်ႉသွႆးတႄႉ မီးၵႂႃႇၼေႃႈ။ ၵုသူဝ်ႇ ဢၵုသူဝ်ႇ လေႃးၵၼ် တွင်းၸႂ် ၵမ်ႈၽွင်ႈႁဵတ်းၵၢၼ်ၵုသူဝ်ႇ ၸဝ်ႈတႃႇၼလူင်မၼ်းၼႆၵေႃႈ တူၺ်းလႆႈမဝ်းလဝ်ႈၼႃႇ။ ပေႃးမဝ်းလဝ်ႈ ပေႃးၼႆ ၸွင်ႇဢမ်ႇယွင်ႇဢဝ်ႁိုဝ်ၼၼ်ႉ လၢတ်ႈၵႂၢမ်းပေႃးဢမ်ႇႁူႉတီႈလႂ် တီႈလီတီႈလႂ်ၼႆႉ ပဵၼ်ၼၼ်ၼႃႇ။ ၵုသူဝ်ႇၵေႃႈပဵၼ် ဢၵုသူဝ်ႇၵေႃႈပဵၼ် လေႃးၵၼ်ဝႆႉ။ ပေႃးႁဵတ်းၵုသူဝ်ႇ ဢၵုသူဝ်ႇ လေႃးၵၼ် ပေႃးၼႆ မႃးပဵၼ်ၵူၼ်းဢူႈ တဵမ်ၵျၢပ်ႈတဵမ်ပျႃး ၼေႃႈ။ ႁူဢမ်ႇလီ တႃဢမ်ႇလီ တိၼ်ဢမ်ႇလီ မိုဝ်းဢမ်ႇလီ ၵမ်ႈၽွင်ႈႁူၼူၵ်ႇ ၵမ်ႈၽွင်ႈတႃမွတ်ႇ ၵမ်ႈၽွင်ႈတိၼ်ဢမ်ႇလီ မိုဝ်းဢမ်ႇလီ ၵႂႃႇဢမ်ႇလႆႈ ပႆဢမ်ႇၸၢင်ႈ ၵူၼ်းငုင်ႈၵႃႈငၢင်ႈ ႁဵတ်းၼႆၼၼ်ႉၼႃႇ မေႃပဵၼ်ၼႃႇၼႆဢႃႈ ၼေႃႈ။ မိူဝ်ႈႁဝ်းႁဵတ်းၵုသူဝ်ႇၼၼ်ႉ ၵုသူဝ်ႇ ဢၵုသူဝ်ႇ လေႃးၵၼ်ၼႆႁဵတ်းဢႃႈ ပိူၼ်ႈဝႃႈၼေႃႈ ၵုသူဝ်ႇ ယၢင်ႇၵၢမ်ႇလၢႆးလေႃးဢႃႈ ၵၢမ်ႇၵုသူဝ်ႇမဵဝ်းၼၼ်ႉ မိူၼ်ၸိူင်ႉဝူဝ်းမႄႈ ဢၼ်ၽိူၵ်ႇၵေႃႈမီး ဢၼ်လမ်ၵေႃႈမီး ၸွင်ႇသူယၢမ်ႈႁၼ်ဢဝ် ဝူဝ်းလၢင်ႇဝူဝ်းလၢႆးမဵဝ်းၼၼ်ႉၼႃႇ ႁၼ်ၼုမ်ႇၸႂ်ႈ ၸွင်ႇလီတူၺ်း မႃးႁၢင်ႈလီၼႆႉ ပေႃးၽိူၵ်ႇၵေႃႈၽိူၵ်ႇ မၼ်းလီတူၺ်းယူႇၼႆႉ ပေႃးလမ်ၵေႃႈလမ်ၽဵင်ႇၽဵင်ႇ လီတူၺ်းယူႇၼႆႉ ဢူဝ်ႈ ပဵၼ်ၵႂၢၵ်ႈပဵၼ်ၵိၵ်ႈ လိူဝ်ႈၼႆႉ လၢႆးလၢႆးမဵဝ်းၼၼ်ႉၼႃႇ မၼ်းႁၢင်ႈလီၼႃႇ။ မေႃပဵၼ်ဝႃႈ ဢၼ်ၼႆႉၵေႃႈ ပေႃးၽြႃးၸဝ်ႈႁေႃးၼႆ ႁဝ်းၸင်ႇႁူႉလႆႈ တႄႉ ၼႆႉၵေႃႈ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ သတ်းတိရိတ်ႉသၢၼ်ႇၼၼ်ႉ ပေႃးဝႃႈၵႂႃႇပဵၼ်ႁေပွၵ်ႈၼႆ တႃႇတေၶိုၼ်းမႃးၽဝမိူင်းၵူၼ်းၼႆႉ ပဵၼ်ယၢပ်ႇဢႃႈ ၼႆဝႃႈ။ ၵုသူဝ်ႇတၢင်းပဵၼ်ႁဵတ်း ၸွင်ႇၸႂ်ႈ တူၺ်း မူမႃဝူဝ်းၵႂၢႆး ယူႇလၢႆလၢႆ ၵႂႃႇၶိုၼ်ႈၵျွင်းႁဝ်းဢႃႈ လုၵ်ႈလၢၼ်လွင်းဢေႈ ၼေႃႈ ၵၢပ်ႈသွမ်းၸိူင်ႉ ပီႈၼွင်ႉၼမ်ႉသွႆး ပွၵ်ႈတူဝ်ၶဝ်ဢေႈ ၼႆၸွင်ႇၶဝ်မီး မၼ်းမီးႁေပွၵ်ႈ ဝူၼ်ႉၵေႃႈ ဝူၼ်ႉႁေပွၵ်ႈ ၸွင်ႇၶဝ်တေလႅပ်ႈဝူၼ်ႉၼႃႇ မႃးဝူၼ်ႉ ပေႃးမိူင်းလႅင်းမႃး တေၵႂႃႇၵိၼ်တၢင်းလႂ်ဢေႈ ၼႆၵူၺ်းၼႃႇ။ ပေႃးၵိၼ်ယဝ်ႉၵေႃႈ လူဝ်ႇၼွၼ်းဢေႈ၊ ပေႃးယဝ်ႉၵေႃႈ လူဝ်ႇၸွမ်းထွၵ်ႇဢေႈ ၼႆၵူၺ်းဝႃႈၼႆ။ ဢၼ်ၶဝ်ဝူၼ်ႉၼၼ်ႉ မီးသၢမ်မဵဝ်းၵူၺ်းဝႃႈ။ တႃႇတေဝူၼ်ႉၵုသူဝ်ႇၸိူင်ႉၵူၼ်းၼႆႉ ၶဝ်မႃးမီးဝႃႈၼႆ ၼေႃႈ။ ပေႃးပဵၼ်မႃၶႅၼ်းၼႃႇ ဢၵုသူဝ်ႇၶႅၼ်းယႂ်ႇ။ မႃၼႆႉ ပိူၼ်ႈလဵပ်ႈၵႂႃႇၼႃႈႁိူၼ်းၶဝ် လမ်ႉၵမ်းလဵဝ်ၼႆႉ ႁဝ်ႇၵမ်းလဵဝ်ၼႆႉ ၸွင်ႇၸႂ်ႈ။ ထူၼ်ႈႁဵဝ်ႈ ၸီႉၸေႇသုတ်း ၶႃၸေႇသုတ်း ၶႅၼ်သုတ်း ဢၼ်ၸီႉၸေႇၶႃၸေႇ ဢၼ်ၶႅၼ်ၼၼ်ႉ ပဵၼ်တေႃးသဢႄႈ ၸွင်ႇၸႂ်ႈ။ မိတ်ႉသရိယဝႃႈ ၶႅၼ်ဢိူဝ်ႈ ၼႃႈႁိူၼ်းၵဝ်ၼႆႉ ၵဝ်ပဵင်းၵဝ်သဵင် ယႃႇပေမႃး ဝႃႈၼႃႇ ၽႂ်မႃးၵေႃႈဢမ်ႇလႆႈ ၸွင်ႇၸႂ်ႈ။ မီးဢိူဝ်ႈ မၢင်ပွၵ်ႈ ပိူၼ်ႈၶီႇသႅင်ၵႄႇၵႂႃႇ လၵ်ႉၶူပ်းဢဝ်ၼႃႇ မီးဢိူဝ်ႈ မႃၵေႃႈၼႃႇ ၼၼ်ႉၵုသူဝ်ႇဢၵုသူဝ်ႇၼၼ်ႉ ဢၵုသူဝ်ႇၵူၺ်းၼႆႉ ၸႂ်ၵုသူဝ်ႇမီးၼႆႉ ၼႆႉ ပိူၼ်ႈႁဵတ်းၵုသူဝ်ႇဝႃႈ ၼႆ ပိူၼ်ႈဝႃႈ ဢမျႃး ဢမျႃးၼႆ သႃႇထုၼႆၵေႃႈမီး ၸွင်ႇတေႁူႉ ယဝ်ႉၵၼ်ဢဝ်ၼႃႇ ၵုသူဝ်ႇႁႂ်ႈလႆႈၽဵင်ႇပဵင်းၵၼ်သေၵမ်း ၼေႃႈ။ မႅင်းလႅင်တေႃႇတူဝ်ၸၢင်ႉ မႃသတ်း တင်းသတ်းတင်းၵူၼ်း ႁႂ်ႈလႆႈၽဵင်ႇပဵင်းၵၼ်သေၵမ်းၼႆ ပိူၼ်ႈဝူၺ်ႇၵုသူဝ်ႇ ၸွင်ႇၶဝ်သႃႇထုဝႆႉၵေႃႈ မိူၼ်ၼႆၼႆႉ ၵုသူဝ်ႇၶဝ်ဢမ်ႇလႆႈ ပေႃးဢမ်ႇသႃႇထုလႆႈၵေႃႈ ဢမ်ႇလႆႈၼၼ်ႉၼႃႇ။ ၵေႃႈပဵၼ်ၸိူင်ႉၼႆဢႃႈ။ ၽြႃးပဵၼ်ၸဝ်ႈဝႃႈ သတ်းတိရိတ်ႉသၢၼ်ႇၵေႃႈ ပေႃးပဵၼ်ၵႂႃႇႁေပွၵ်ႈ ပေႃးၼႆ တႃႇတေၶိုၼ်းမႃးပဵၼ်ၵူၼ်းၼႆႉ ယၢပ်ႇဢဝ်ၼႃႇ။ ဢၼ်ၼႆႉၵေႃႈ ၼင်ႇႁိုဝ်တေဢမ်ႇပဵၼ်သတ်းတိရိတ်ႉသၢၼ်ႇၼၼ်ႉ ပေႃးတၢႆမႃး ၼင်ႇႁိုဝ်တေဢမ်ႇၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉ တႃႇဝုၼ်ႇပုၼ်ႈၽွၼ်းဢၼ်ၼႆႉၵေႃႈ ဢမ်ႇယႂ်ႇႁႃႉၼႆ။ တႃႇဝုၼ်ႇပုၼ်ႈၽွၼ်းဢၼ်ၼႆႉ ယႂ်ႇတႄႉတႄႉဢႃႈ။ ႁဝ်းဝႃႈ တႃႇဝုၼ်ႇႁဝ်းဝႃႈၼႆႉ ပေႃးႁဝ်းဢမ်ႇၶႄဢဝ်ႁဝ်း တေၸႂ်ႉၽႂ်ၶႄဢႃႈ။ ပေႃးတၢႆမႃးၼႆ ႁဝ်းၵႂႃႇပဵၼ်ၵႃႈလႂ် ပိူၼ်ႈတမ်းႁၼ်ႁဝ်း၊ ပီႈႁဝ်းၼွင်ႉႁဝ်းၵေႃႈဢမ်ႇႁၼ်။ ၵမ်ႈၽွင်ႈမီး ပေႃးၵူၼ်းတၢႆၼႆ ပိူၼ်ႈသႂ်ႇသဝ်ၶွၼ်ႇၸွမ်းဢႃႈ ၸွင်ႇသူယၢမ်ႈႁၼ် ပူၵ်းၶွၼ်ႇၼႃႇ ၼေႃႈ။ တႃႇပေႃးႁဝ်းထၢမ် ၵူၼ်းတၢႆပူၵ်းၶွၼ်ႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တၵႃႇ ပေႃႈထဝ်ႈမႄႈထဝ်ႈၶဝ် လၢတ်ႈၼႄလူးလူးၼႆႉ ပေႃႈထဝ်ႈၶဝ်ႁဵတ်းသဝ်ၶွၼ်ႇ မႄႈထဝ်ႈၶဝ်ႁဵတ်းႁၢင်ႈၶွၼ်ႇၼၼ်ႉၼႃႇၼႃႇ။ ႁဝ်းၵႂႃႇတႃႇတီႈၼႆႉ ၶဝ်ႁႅင်းၵူဝ်ၸႃႉဝႃႈ ႁဝ်းထၢမ်တူၺ်းၶဝ် ပိူၼ်ႈမၼ်းပွင်ႇႁၢင်ႈ မၼ်းမီးတီႈပွင်ႇႁၢင်ႈ ဢမ်ႇႁူႉ။ ယိၼ်းၵူၼ်းထဝ်ႈၶဝ်ဝႃႈတႄႉ ပေႃးၵူၼ်းတၢႆၵႂႃႇတူၵ်းၼႃႈလႂ် ႁၢင်ႈၶွၼ်ႇၵႂႃႇၵဵဝ်ႈဢွၵ်ႇမႃးၼႆဝႃႈၼႃႇ။ ယွၼ်ႉၼၼ် ႁၢင်ႈၶွၼ်ႇၼႆႉ တေၵႂႃႇၵဵဝ်ႈၵူၼ်းတၢႆဢွၵ်ႇမႃးၼႂ်းမေႃႈငရၢႆးဝႃႈ တေပဵၼ်လႆႈႁႃႉ။ ယႃႇဝႃႈၵူၼ်းတူၵ်းငရၢႆး ၵူၼ်းတူၵ်းထွင်ႇဢႃႈ ႁဝ်းၵႂႃႇလူႇၶွၼ်ႇၼႆႉ ႁၢင်ႈၶွၼ်ႇၵႂႃႇၵဵဝ်ႈၵူၼ်းႁဝ်း ဢၼ်တူၵ်းထွင်ႇဢွၵ်ႇမႃးၼႆ ၸွင်ႇတေလႆႈ။ ပိူၼ်ႈဝႃႈႁဝ်းယွင်ႇဝႆႉဢႃႈ ၼေႃႈ။ ႁဝ်းၵႂႃႇထၢမ်တူၺ်းၶဝ် ၶဝ်ဝႃႈၼၼ်ႁဝ်းၼႆႉ ပေႃးၵူၼ်းတၢႆၼႆႉ ၵႂႃႇတူၵ်းငရၢႆး ပေႃးၼႆ ႁၢင်ႈၶွၼ်ႇၼႆႉ တေၵႂႃႇၵဵဝ်ႈဢွၵ်ႇမႃးဝႃႈၼႆ။ မဵဝ်းၵေႃႈဢမ်ႇၸႂ်ႈ ၵဝ်ယဝ်ႉဝႃႈ ၵဝ်သူႁူႉလွင်ႈႁူႉလၢႆးမၼ်းၼႆ ႁဵတ်းၼႃႇ။ ၼႆႉ ငူးႁဝ်းၵေႃႈၼႆဝႃႈၼႃႇ ယိၼ်းၵူၼ်းထဝ်ႈၶဝ်လၢတ်ႈၼႄႁဝ်းၸိူင်ႉၼႆၵူၺ်းၼႃႇ။ တမ်ႈႁူႉၽၢႆႇမၼ်း ပိူၼ်ႈႁဵတ်းသင်ၵေႃႈဢမ်ႇႁူႉ ပိူၼ်ႈလၢတ်ႈသင်ၵေႃႈ တိုၵ်းသူပ်းပိူၼ်ႈၵူၺ်းဢႃႈ တၢင်းႁူႉၼႆႉဢႃႈ။ ပိူၼ်ႈဝႃႈလီၵေႃႈလီ ပိူၼ်ႈဝႃႈႁၢႆႉၵေႃႈႁၢႆႉ။ ထၢင်ႇဝႃႈ ႁၢင်ႈၶွၼ်ႇၼႆႉ တေၵႂႃႇၵဵဝ်ႈၵူၼ်းတၢႆ ဢၼ်တူၵ်းငရၢႆးဢွၵ်ႇမႃးဝႃႈ မဵဝ်းၵေႃႈဢမ်ႇၸႂ်ႈ။ ဢၼ်တူၵ်းငရၢႆး မီးမိူင်းလႂ်ပုၼ်ႉ ယႃႇဝႃႈ ဢၼ်တူၵ်းထွင်ႇမီးယူႇမိူင်းႁဝ်းၼႆႉ မီးၵႃႈတွင်ႇလႄႈလူင်းၼႆၵႂႃႇ လူႇၶွၼ်ႇၼႆႉ ႁႂ်ႈႁၢင်ႈၶွၼ်ႇၵႂႃႇၵဵဝ်ႈဢွၵ်ႇမႃးသေၵမ်းၶႃႈ တေလႆႈဝႃႈ မဵဝ်းလႂ်ၵေႃႈဢမ်ႇၸႂ်ႈ။ ဢဝ်တေႃႇတူၵ်းထွင်ႇၵူၺ်း ၶွၼ်ႇႁဝ်းတမ်းၵႂႃႇၵဵဝ်ႈဢွၵ်ႇမႃးလႆႈ။ ဢၼ်တူၵ်းၶွၵ်ႈၵႃႈတီႈၼမ်ႉၸၢင်ၸိူဝ်းၼၼ်ႉၼႃႇ တေလႆႈႁႃႉၼၼ်ႉ မဵဝ်းလႂ်ၵေႃႈဢမ်ႇၸႂ်ႈ။ ႁဵတ်းၸိူင်ႉၼႆၼႆႉ ၵမ်ႈၽွင်ႈ မေႃပဵၼ်ဢၼ်ၼႆႉ ၼေႃႈ။ ႁဵတ်းသင်လႄႈ ပိူၼ်ႈႁဵတ်းၶွၼ်ႇလူႇၸွမ်းၵူၼ်းတၢႆ ၸွင်ႇသူႁူႉ မၼ်းပွင်ႇႁႃႉ။ ၵူၼ်းႁူႉမီးလၢႆၵေႃႉၵၼ်ၼႆလူး။ တၵႃႇၼၢႆးၶဝ် ဢမ်ႇႁူႉဢႃႈ ၼေႃႈ။ ဢၼ်ႁဵတ်းၶွၼ်ႇၼၼ်ႉ ၶွၼ်ႇၼၼ်ႉဝႃႈၼႆ မၼ်းၶႂ်ႈဝႃႈႁိုဝ်ၼႆ တၵုၼ်ႇၼႆၼႃႇ ဢွင်ႇလၢၼ်ႇတၵုၼ်ႇၼႆဝႃႈ မၢၼ်ႈၶဝ်ဝႃႈၼႃႇ။ တမ်းၶွၼ်ႇဢၼ်ဝႃႈၼႆႉ ပဵၼ်မိၵ်ႈမၢႆဢွင်ႇမၢၼ်ဢၼ်ၼိုင်ႈဢိူဝ်ႈ ၼေႃႈ။ တူၺ်းဢႃႈ ဢၼ်ပိူၼ်ႈၶိုၼ်ႈလွႆဢေႇဝရႅတ်ႉတွင်ႇ ဢၼ်ဝႃႈၼႂ်းၵမ်ႇၽႃႇၼႆႉ မၼ်းသုင်ဢေႇပိူၼ်ႈဢႃႈ လွႆၼၼ်ႉၼႃႇ ပိူၼ်ႈဢွၼ်ၵၼ်ၵႂႃႇၶိုၼ်ႈဢေႃႈ။ မိူၼ်ၸိူင်ႉ ပေႃးၵူၼ်းမိူင်းမၢၼ်ႈႁဝ်းၵႂႃႇၶိုၼ်ႈ ပေႃးၽႅဝ်ၸိၵ်းၼေႃႈ ပေႃးၼႆ ၶဝ်လႆႈၵႂႃႇဢဝ်ၸွမ်ပိဝ်မိူင်းမၢၼ်ႈၼႆႉၵေႃႈ ပၵ်းႁေယဝ်ႉလႄႈ ႁုၼ်ႉဢေႃႈၼႃႇ ဢွင်ႇမႃးၼႃႇ ဢွင်ႇမႃးၼႃႇ ၽႅဝ်ၸိၵ်းၽႅဝ်ၸွမ်ဢေႃႈၼႆဢေႃႈ။ ပဵၼ်ၵူၼ်းမိူင်းလႂ်ၵႂႃႇၶိုၼ်ႈၵေႃႈ ပိူၼ်ႈဢဝ်ၵူၼ်းမိူင်းၼၼ်ႉ ဢဝ်ၸွမ်ပိဝ်မိူင်းၼၼ်ႉၵႂႃႇပၵ်း ၼေႃႈ။ ပိူၼ်ႈဝႃႈတုင်းဝႃႈ ၸွမ်ပိဝ်ၼႆႉ ၼေႃႈ။ မိူၼ်ၸိူင်ႉၼင်ႇ ဢလၢမ်ႇတႆးၼႆၵေႃႈ ပိူၼ်ႈဝႃႈတုင်းၸိူဝ်ႉၸၢတ်ႈ ၼေႃႈ။ ပေႃးပဵၼ်ဢလၢမ်ႇသႃႇသၼႃႇၼၼ်ႉ ပိူၼ်ႈဝႃႈတုင်းသႃႇသၼႃႇ ပိူၼ်ႈႁွင်ႉဝႃႈတုင်းၼႆၼႆႉ။ ၵူၼ်းမိူဝ်ႈလဵဝ်ၼႆႉ ႁဝ်းမႃးထုၼ်ႇဢွၵ်ႇထႅင်ႈဝႃႈ ၸွမ်ပိဝ်ၼႆၵေႃႈမႃးၼႃႇ။ မၼ်းယူႇၵႃႈၼိူဝ်ၸွမ်ပိူၼ်ႈ ၼိူဝ်ၸိၵ်းပိူၼ်ႈယဝ်ႉလႄႈ ပေႃးလူမ်းပဝ်ႇၼႆ မၼ်းပိဝ်ယူင်ႈယူင်ႈလႄႈ ႁွင်ႉဝႃႈၸွမ်ပိဝ်ၼႆဝႃႈၼႆ။ မုၼ်ၸဝ်ႈပႃးဝႃႈႁိုဝ်ၼႆ ၸွမ်ပိဝ်ၼႆႉ ယႃႇဝႃႈလူးၵႃႈဝႃႈၼႆဝႃႈၼႃႇ။ တႆးႁဝ်းၼႆႉ ပေႃးထိုင်ၸွမ်မႃး ၵႆႉပိဝ်ပႅတ်ႈတိၵ်းတိၵ်းၼႆ ၸွင်ႇဝႃႈၼႃႇ ၼေႃႈ။ ပေႃးထိုင်ပဵၼ်ၸိၵ်းပဵၼ်ၸွမ်မႃး ပေႃးၼႆ လွင်ႈၵေႃႈလွင်ႈ မၼ်းလႆႈပိဝ်ပႅတ်ႈတိၵ်းတိၵ်းၼႆ။ ယႃႇဝႃႈၸွမ်ပိဝ်လူးၵႃႈဝႃႈၼႆ ဝႃႈၼႃႇ။ ႁဝ်းဝႃႈတုင်းသႃႇသၼႃႇ တုင်းၸိူဝ်ႉၸၢတ်ႈၼႆႉ ဢမ်ႇယႃႉၼႆ။ မေႃပိဝ်ၼႆႉၼႃႇ ၵူၼ်းႁဝ်းၼႆႉ ပေႃးထိုင်ၸိၵ်းထိုင်ၸွမ်မႃး ပေႃးၼႆၵေႃႈ မႂ်းႁဵတ်းၵႃႈဝႃႈၵႃႈပဵၼ်ႁိုဝ် ၵမ်းပိဝ်ၼႃႇ ယႃႇတူၵ်းဢဝ်ၼႃႇ ၼႆႉ မေႃပဵၼ်ၸိူင်ႉၼၼ်ၼႆႉ ဝႆႉႁေ ၼႆတႄႉ ၽူႈသုတတၢင်းၼွၵ်ႈမၼ်း ဢၼ်ပိူၼ်ႈႁဵတ်းၶွၼ်ႇႁေ လူႇၸွမ်းၵူၼ်းတၢႆ ၵူဝ်ႇၸႃႉပၢင်သွမ်း ဢသင်ဝႃႈၸိူင်ႉၼၼ် ဢၼ်ဝႃႈၼႆႉ ၶႂ်ႈဝႃႈႁိုဝ်ၼႆ မၢင်ၵေႃႉၼႆႉ ၵိူတ်ႇမႃးပဵၼ်ၵူၼ်းမူၼ်းပဵၼ်ႁၢင်ႈ ႁႂ်ႈမႃးၵိၼ်မႃးလူႇ မႃးႁဵတ်းၽြႃးတၵႃႇ ၵျွင်းတၵႃႇ ရႁၢၼ်းတၵႃႇ မႃးၵိၼ်ၵိၼ်လူႇလူႇယဝ်ႉ ဢႃႇယုၵေႃႈသဵင်ႈ ၵၢမ်ႇၵေႃႈသဵင်ႈယဝ်ႉလႄႈ ၸင်ႇတေတၢႆ မဵဝ်းၼၼ်ႉၸွင်ႇမီး မီးယူႇၼေႃႈ။ ၵမ်ႈၽွင်ႈၼႆႉ ၵိူတ်ႇမႃးပဵၼ်ၵူၼ်းမူၼ်းပဵၼ်ႁၢင်ႈ တႄႇၼႃႈႁေႃတေႃႇႁိူၼ်း တိုၵ်ႉမီးလုၵ်ႈၼိုင်ႈၵေႃႉသွင်ၵေႃႉ ဢီႈသင်ၵေႃႈ ပႆႇလႆႈႁဵတ်းလီလီ တၵႃႇၵျွင်းၵေႃႈ ပႆႇလႆႈႁဵတ်းလီလီ ၸိူင်ႉၼၼ် ၶၢမ်ႇသၢင်ႇၶၢမ်ႇၸၢင်းၵေႃႈ ပႆႇလႆႈႁဵတ်းလီလီ ၵုသူဝ်ႇဢီႈသင်ၵေႃႈ ႁဵတ်းလူႇႁဵတ်းတၢၼ်း တႄႉတႄႉဝႃႈဝႃႈၵေႃႈ ပႆႇမီးႁေ တၢႆၵႂႃႇၵေႃႈမီး သွင်ၸႃႉ ဢသၢၵ်ႈဢယွႆႇၵေႃႈ တိုၵ်ႉၼုမ်ႇယူႇလူး တႄႇၼႃႈႁေႃတေႃႇႁိူၼ်း တိုၵ်ႉမီးလုၵ်ႈၼိုင်ႈၵေႃႉသွင်ၵေႃႉ တၢႆၵေႃႈမီးၼႃႇ ၵမ်ႈၽွင်ႈ သွင်ၸႃႉ ၸိူင်ႉၼၼ်ၼႃႇ ၸိူင်ႉၼၼ်ၵေႃႈမီးၼႆႉ။ ပေႃးပဵၼ်ၸိူင်ႉၼၼ် ပေႃးၼႆ ဢၼ်ၵူၼ်းပိူၼ်ႈႁဵတ်းၶွၼ်ႇႁေ ပိူၼ်ႈႁဵတ်းတမ်းၶွၼ်ႇ ႁဵတ်းတုင်းႁေ လူႇၸွမ်းၵူၼ်းတၢႆၼၼ်ႉ ၵမ်ႈၽွင်ႈၼႆႉ တေသႂ်ႇပႃးထီးမၼ်းႁေၼႆႉ မီးၸိၵ်းမီးၸွမ်မီးထီးႁေၼႆႉ ၵမ်ႈၽွင်ႈဝႃႈတမ်းၶွၼ်ႇပုတ်းၼႆၵေႃႈမီးၼႆႉ။ ထီးမၼ်းၼႆႉ တေႃႈတႄႉမီးဢဝ် 1 ၶွပ်ႇ 2 ၶွပ်ႇဝႆႉ မၼ်းထိုင်ယွတ်ႈမၼ်း လူႇတမ်းၶွၼ်ႇပုတ်းၼႆႉ ၸွင်ႇသူယၢမ်ႈႁၼ် တမ်းၶွၼ်ႇပုတ်း ယၢမ်ႈႁၼ်ၼႃႇ။ ဢူဝ်ႈ ဢမ်ႇယၢမ်ႈႁၼ်ဝႃႈၼေႃႈ။ မီးယူႇၼႆႉ ၵမ်ႈၽွင်ႈၼႆႉၼႃႇ။ ဢၼ်ၼႆႉ မၼ်းၶႂ်ႈဝႃႈႁိုဝ်ၼႆ ဢၼ်ပိူၼ်ႈဢႃႇယုယႂ်ႇယဝ်ႉလႄႈ ဢႃႇယုၵေႃႈသဵင်ႈ ၵၢမ်ႇၵေႃႈသဵင်ႈ ႁေ ၸင်ႇၵွႆႈတၢႆၼၼ်ႉ ပိူၼ်ႈတေသႂ်ႇပႃးထီးမၼ်းႁေၼေႃႈ။ သင်ပဵၼ်ၵူၼ်းၼႆၵေႃႈ သင်ပဵၼ်ၵွင်းမူးၼႆၵေႃႈ တၢင်ႇၸွင်ႈပီသႅင်မၼ်း သဵင်ႈၽူးမၼ်း သင်မၼ်း တၢပ်ႈႁေလီငၢမ်းငၢမ်းယဝ်ႉယႃႇ ၽဝၸၢတ်ႈပၢၼ်ၵူၼ်း ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ မႃးၵိၼ်မႃးလူႇ မႃးႁဵတ်းၽြႃးတၵႃႇ ၵျွင်းတၵႃႇ ရႁၢၼ်းတၵႃႇ မႃးၵိၼ်မႃးလူႇယဝ်ႉလႄႈ ဢႃႇယုသုတ်းသဵင်ႈႁေ ၵၢမ်ႇသုတ်းသဵင်ႈႁေ ၸင်ႇၵွႆႈတၢႆၼၼ်ႉၼႃႇ ၼေႃႈ။ ပေႃးႁဵတ်းၸိူင်ႉၼၼ်တႄႉ ၽဝၸၢတ်ႈၼိုင်ႈၸၢတ်ႈၼႆႉ ဢွင်ႇယဝ်ႉ မၢၼ်ယဝ်ႉ ထိုင်ယွတ်ႈႁွတ်ႈပၢႆလီၼႃႇယဝ်ႉ။ ဢၼ်ပဵၼ်မိၵ်ႈမၢႆဢၼ်ၼၼ်ႉ ၼေႃႈ။ ၽဝၼိုင်ႈၸၢတ်ႈၼိုင်ႈပၢၼ်ၼႆႉ မႃးယူႇမိူင်းၵူၼ်းႁေလႄႈ မႃးၵိၼ်ၵိၼ်လူႇလူႇႁေ တေႃႇထိုင်ဢႃႇယုပေႃးသဵင်ႈ ၵၢမ်ႇသဵင်ႈႁေ ၸင်ႇၵွႆႈတၢႆၼႆ။ ၽဝၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ဢွင်ႇမၢၼ်ၵႂႃႇၼႆ ပိူၼ်ႈပဵၼ်မိၵ်ႈမၢႆၼိုင်ႈဢၼ် ပိူၼ်ႈလူႇၸွမ်းၵူၼ်းတၢႆ ပိူၼ်ႈႁဵတ်းတမ်းၶွၼ်ႇႁေလူႇ ဢၼ်ၼၼ်ႉတႄႉ ပႃးထီးမၼ်းႁေၼႆႉ ႁဵတ်းၸိူင်ႉၼၼ်ၼႆၼႃႇ။ ၵမ်ႈၽွင်ႈၼႆႉ မႃးပဵၼ်ၵူၼ်းၵေႃႈ တိုၵ်ႉတူၵ်းၶိုင်ႈၵၢင်ၵူၼ်းၵူၺ်း ဢႃႇယုလႆႈ 20 ပၢႆ တႄႇၼႃႈႁေႃတေႃႇႁိူၼ်း မီးလုၵ်ႈဢွၼ်ႇၼိုင်ႈၵေႃႉသွင်ၵေႃႉ ဢီႈသင်ပႆႇတၼ်းလႆႈႁဵတ်း ၼေႃႈ။ ၵၢၼ်ဝၢၼ်ႈၵၢၼ်မိူင်း ဢီႈသင်ၵေႃႈ ပႆႇလႆႈႁဵတ်းတႄႉတႄႉ ပႆႇလႆႈၸွႆႈတႄႉတႄႉ၊ ၵၢၼ်ၽႃႇသႃႇ ၵၢၼ်သႃႇသၼႃႇၵေႃႈ ပႆႇလႆႈၸွႆႈလႆႈထႅမ် ပႆႇလႆႈႁဵတ်းသင်တႄႉတႄႉ၊ ၵၢၼ်ၵုသူဝ်ႇၵေႃႈ ပႆႇၸၢင်ႈႁဵတ်းသင်တႄႉတႄႉ။ ပေႃးတိုၵ်ႉၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈဝႆႉ တိုၵ်ႉမီးလုၵ်ႈဢွၼ်ႇၼိုင်ႈၵေႃႉသွင်ၵေႃႉလႄႈ ၼေႃႈ၊ ငိုၼ်းၵေႃႈ ပႆႇလႆႈယိပ်းတႄႉတႄႉလႄႈ ပႆႇထၢင်ႇႁၢင်ႈလူင် ပႆႇၸၢင်ႈႁဵတ်းသင်တႄႉတႄႉလႄႈ ၸွင်ႇၸႂ်ႈ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ပႆႇလႆႈၸွႆႈသင်တႄႉတႄႉ ၼႆၼႃႇ။ လုၵ်ႈဢွၼ်ႇၶဝ်ဝႃႈ တိုၵ်ႉၵေႃႉလဵၵ်ႉယူႇလႄႈ ၼေႃႈ၊ ပႆႇပေႃးႁဵတ်းသိုၵ်းလႄႈၼႃႇ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ပႆႇၸၢင်ႈၸွႆႈတႄႉတႄႉ၊ ၵၢၼ်ၽႃႇသႃႇ သႃႇသၼႃႇၵေႃႈ ပႆႇၸၢင်ႈၸွႆႈတႄႉတႄႉ ၼေႃႈ။ ၵၢၼ်ၵုသူဝ်ႇ တႃႇၼ သီႇလ ၽႃႇဝၼႃႇ ဢၼ်လႂ်ၵေႃႈ ပႆႇလႆႈႁဵတ်းတႄႉတႄႉ။ လုၵ်ႈဢွၼ်ႇၵေႃႈ တိုၵ်ႉလဵၵ်ႉဢဝ်ႁဵတ်းလႄႈ ထူင်ယုၵ်ႉထၢင်ႇယၢင်ႈ တိုၵ်ႉပဵၼ်ၸိူင်ႉၼၼ်ႁေ တၢႆၵႂႃႇၼႃႇ။ ပေႃးပဵၼ်ၸိူင်ႉၼၼ် ပေႃးၼႆ ႁိုဝ် ပိူၼ်ႈလူႇတမ်းၶွၼ်ႇပုတ်းဝႃႈ။ မႃးတႄႉ မႃးပဵၼ်ၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈယူႇ တမ်းပႆႇတၼ်းထိုင်ယွတ်ႈႁွတ်ႈပၢႆႁေ ၵူၼ်ႇၵႂႃႇပင်းၵႂႃႇၼၼ်ႉၼႃႇ ၶႂ်ႈဝႃႈ လူႉၵႂႃႇတၢႆၵႂႃႇ ၸွင်ႇၸႂ်ႈ။ ပေႃးႁဵတ်းၸိူင်ႉၼၼ် ဢေႃႈ ၽဝၸၢတ်ႈပၢၼ်ၵူၼ်းၼႆႉ ဢမ်ႇတၼ်းထိုင်ယွတ်ႈႁွတ်ႈပၢႆ တိုၵ်ႉမႃးတႄႇတူၵ်းၶိုင်ႈၵၢင်ၵူၼ်းၵူၺ်းႁေလႄႈ လႆႈလူႉၵႂႃႇတၢႆၵႂႃႇ တီႈပိူၼ်ႈၼေႃႈ။ တမ်းၶွၼ်ႇဢၼ်ဝႃႈၼႆႉ ဢွင်ႇလၼ်ႇတၵုၼ်ႇ မိတ်ႈမၢႆ ဢၼ်ဢွင်ႇမၢၼ်ဢၼ်ဝႃႈၼႆႉ မၼ်းဢမ်ႇတၼ်းထိုင်ယွတ်ႈႁွတ်ႈပၢႆလႄႈ ပိူၼ်ႈႁဵတ်းတမ်းၶွၼ်ႇပုတ်းႁေ ပိူၼ်ႈလူႇ ၸွင်ႇၸႂ်ႈ။ မႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ ၽဝၸၢတ်ႈပၢၼ်ၵူၼ်း ဢမ်ႇတၼ်းထိုင်ယွတ်ႈႁွတ်ႈပၢႆ ထိုင်ၽဝၵၢင်ၵူၼ်းၵူၺ်းႁေ လူႉႁၢႆတၢႆၵႂႃႇ ပိူၼ်ႈယိူင်းဢၢၼ်းဢၼ်ၼႆႉႁေ ပိူၼ်ႈလူႇၼႃႇ။ ႁဝ်းၼႆႉ ဢမ်ႇႁူႉ ထွမ်ႇမႃး ႁၢင်ႈၶွၼ်ႇ တေၵႂႃႇၵဵဝ်ႈၵူၼ်းတၢႆဢွၵ်ႇမႃး မဵဝ်းၵေႃႈဢမ်ႇၸႂ်ႈ ၼေႃႈ။ မၼ်းလႆႈၵႂႃႇၽိတ်းၸိူင်ႉၼၼ်ၼႆႉ။ မၢင်ပွၵ်ႈ ပေႃးမုၼ်ၸဝ်ႈၶဝ်ၵေႃႈ ဢမ်ႇလၢတ်ႈႁေႃးၼႆ တေႁိုဝ်ႁူႉလႃႇ။ ၵႂၢမ်းသိုပ်ႇၵႂၢမ်းဝႆႉလႄႈ တၵႃႇၶဝ်ဝၢၼ်ႈၼွၵ်ႈၵေႃႈ ထဝ်ႈထဝ်ႈလၢႆလၢႆၵူၺ်းၵေႃႈလႄႈ ၼႂ်းပီႈၼႂ်းၵျၢမ်းၶဝ် တမ်းလႅၼ်ႇလႄႈ တမ်းလူင်ႉလႅၼ်ႇ တမ်းတွၼ်ႈတူၺ်းလိၵ်ႈႁေ ပွၵ်ႈလႄႈ ၼႆႉၼႃႇ ၶမ်ႈလႅင်း ၶမ်ႈလႅင်း ႁႂ်ႈယူႇၸွမ်းၵူၼ်းဝူဝ်းၵူၼ်းၵႂၢႆးၵႂႃႇၼႃႇ ႁႂ်ႈၼၼ်ႉၼႃႇ ႁႂ်ႈႁဵတ်းၸိူင်ႉၼၼ်ၼႆႉ မၼ်းထဝ်ႈဢႃႈ ၵူၺ်းၵူၺ်းလူး ၼႃႇ။ မၼ်းပွင်ႇႁၢင်ႈဝႃႈ တေယိုဝ်းတၼ်းလႆႈလႃႇ မၼ်းတေယိုဝ်းတၼ်းႁူႉႁၢင်ႈဢဝ်လႃႇ။ ၵူၺ်းၼႃႇ ပေႃးထဝ်ႈမႃးၼႆ လုၵ်ႈလၢၼ်ႁဝ်းမႃးထၢမ်ၼႃႇၼႆႉ ပေႃးလုၵ်ႈလၢၼ်ထၢမ် ဢမ်ႇႁူႉၼႆ ႁမ်ႉမီးသေလႄႈၼႃႇ ၼေႃႈ။ ဢၼ်ၼၼ်ႉတႄႉ ဢဝ်ၸႂ်ထၢင်ႇဝႃႈ ၼႆၼေႃႈ။ ဢၢႆႈ ပေႃးတၢႆမႃးၼႆ ႁၢင်ႈၶွၼ်ႇတေၵႂႃႇၵဵဝ်ႈဢွၵ်ႇမႃးဝႃႈ သူၶႂ်ႈႁူႉႁဵတ်း ပေႃးတူၵ်းငရၢႆးဝႃႈ ႁဵတ်းၼႆဝႃႈၼႆၼႃႇ။ ႁဵတ်းၸိူင်ႉၼၼ်ၼႆ လုၵ်ႈလၢၼ်ၼႆႉ ဢမ်ႇႁူႉဢမ်ႇတႄႉ ၵမ်းၼႆႉ ဢဝ်ထၢင်ႇတႄႉဢဝ်ၼႃႇ။ ၵေႃႈဢမ်ႇႁူႉဝႃႈၼၼ် ၵေႃႈဢမ်ႇႁၼ်ဝႃႈတႄႉ မၼ်းၼွင်ႉပဵၼ်ၸိူင်ႉၼႆမႃးၼႃႇ ၼေႃႈ။ ၼႆႉၶႂ်ႈပၼ်ၼၢင်းၶႆႈၸႂ်ၼေႃႈ။ ထိုင်တီႈႁဝ်းၵႄႇလဝ်ႈထဝ်ႈၶိင်းမႃး လုၵ်ႈလၢၼ်ႁဝ်းထၢမ်မႃး ၼင်ႇႁိုဝ်တေလၢတ်ႈလႆႈၶႆႈၸၢင်ႈ ဢၼ်မၢၼ်ႇဢၼ်မႅၼ်ႈမၼ်းၼႃႇ သူလူဝ်ႇတွင်းဝႆႉဢႃႈၼႃႇ ၼေႃႈ။ ယႃႇပေလၢမ်းလိပ်းသၢတ်ႈလူင်းၵႂႃႇ။ ပေႃးပိၺ်ႇၺႃႇသီႇၶဝ်ယိၼ်းႁဝ်း ပိူၼ်ႈၶႂ်ႈၶူဝ်ႁၢင်ႈႁဝ်း။ ဢေႃႈ မဵဝ်းၶူဝ်မႄႈတိၼ်မူၵ်းတဝ်ႈ ၼေႃႈ တၢင်းလမ်ႇၵႂႃႇၼေႃႈ။ မိူဝ်ႈၼႆႉ ပိူၼ်ႈတေဝႃႈၼႆ ႁဝ်း ပိူၼ်ႈလၢတ်ႈဢွၵ်ႇသူပ်း ပိူၼ်ႈဝႃႈၼႂ်းၸႂ်လူင်ယူႇၼႆ မိူဝ်ႈၼၼ်ႉၼႃႇ ၼႆႉၶႂ်ႈပၼ်ၼၢင်းၶႆႈၸႂ်ၼေႃႈ တွင်းဝႆႉၼႃႇ ၼေႃႈ။ ငရၢႆးၵေႃႈလီၵူဝ် တိရိတ်ႉသၢၼ်ႇၵေႃႈလီၵူဝ် ပိၵ်ႉတႃႇ ဢၼ်ဝႃႈၼၼ်ႉၼႃႇ ပိၵ်ႉတႃႇၵေႃႈလီၵူဝ်ဢႃႈ ပိၵ်ႉတႃႇဢႃႈ ႁဝ်းဢမ်ႇႁၼ်လႆႈဢႃႈ။ မိူဝ်ႈလဵဝ်ၼႆႉ ၽဵတ်ႇဢၼ်ဝႃႈၵေႃႈ ၶဝ်ႈၼႂ်းၸရၢင်းပိၵ်ႉတႃႇဢႃႈ။ ၽဵတ်ႇၼႆႉ ပေႃးမၼ်းမီးၸမ်ႁဝ်း ၼင်ႇၶႅၼ်း ၵမ်ႈၽွင်ႈၵႂႃႇပဵၼ်ၵႆၼႃႇ။ ၵမ်ႈၽွင်ႈၼႆႉ မႃးပဵၼ်ႁိမ်းႁိူၼ်းႁိမ်းယေးၼႆႉ ၸႂ်တိတ်းလုၵ်ႈ ၸႂ်တိတ်းလၢၼ် ၸႂ်တိတ်းႁိူၼ်း ၸႂ်တိတ်းယေး ၸႂ်တိတ်းဢုၵ်ႉၸႃႇပိတ်ႉၸီး ႁႂ်ႈတၢႆဢဝ်ၼႃႇ။ ၽိူဝ်ႇတၢႆမႃးႁိုဝ် ပေႃးဝႃႈၽဵတ်ႇဢၼ်ဝႃႈၼႆႉ မၼ်းၶႂ်ႈပဵၼ်ၵႂႃႇပဵၼ်ဢဝ်ၵေႃႈမႆႈ ၼေႃႈ။ ၵမ်ႈၽွင်ႈ တွႆႇတူင်ႉတွႆႇတၢင်ႉ လွၵ်ႇတႂ်ႈလွၵ်ႇၼိူဝ်ၼႆႉ သွင်ၸၢင်ႈ လွၵ်ႇ ၵမ်ႈၽွင်ႈလွၵ်ႇႁေ ၵမ်ႈၽွင်ႈႁမ်ႉတၢႆ ဢမ်ႇၸွတ်ႇဢမ်ႇလွတ်ႈလႄႈၵေႃႈမႆႈ ၼေႃႈ။ တၢင်းပုၼ်ႉၵေႃႈ ဢမ်ႇၵႂႃႇတႄႇ ၵႂႃႇပဵၼ် ၽဝၽဵတ်ႇ ၽဝၽီ မၼ်းလုၵ်ႉတုပ်ႉတပ်ႉ ဢၼ်ဝႃႈၼၼ်ႉၼႃႇ။ ၽီယုပ်ႈၽီယပ်း ၽီမၼ်းလုၵ်ႉတုပ်ႉတပ်ႉၼႆႉၵေႃႈ မီးယူႇလႄႈ။ ၵူၼ်းႁဝ်းၵေႃႈ မီးယူႇလူး။ ၵမ်ႈၽွင်ႈ ၵူၼ်းယွၼ်းဢႃႈ ၵမ်ႈၽွင်ႈ ၵူၼ်းတူၺ်းတွၼ်ႈၼႆႉ မီးဢမ်ႇၸႂ်ႈ။ မၼ်းၵူၼ်းၼႆႉ ၵူၼ်းႁူႉၶဝ် ၼေႃႈ။ ၶဝ်ၵေႃႈ ၽီတႄႉၽီႁူႉၶဝ် ၽီမၼ်းလုၵ်ႉတုပ်ႉတပ်ႉၵေႃႈ မီးၼႆ ၼေႃႈ။ တၢႆႁေၵႂႃႇပဵၼ်ၼေႃႈၼႃႇ ၽဵတ်ႇမဵဝ်း ၸွတ်ႇလွတ်ႈမဵဝ်း ပိၵ်ႉတုပိၵ်ႉတႃႇမဵဝ်းၼႃႇ။ သုၼ်ႇတႃႇတေလႆႈမႃးလူႇမႃးတၢၼ်း မႃးၵၢပ်ႈသွမ်းၵၢပ်ႈပၢၼ်း ၸိူင်ႉသူၼႆႉ ၸွင်ႇမီးဢႃႈ။ ဢမ်ႇမီးဢႃႈ။ တေႃႇတႃႇၶဝ် မၢင်ပွၵ်ႈ ဢမ်ႇၸွတ်ႇဢမ်ႇလွတ်ႈ မႃးပဵၼ်ၸိူင်ႉၼၼ် တုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢၼ်ၵိၼ်ဢၼ်ယမ်ႉၵေႃႈဢမ်ႇမီး ဢၼ်ၼုင်ႈဢၼ်ဝႆၵေႃႈဢမ်ႇမီးၼႆ သင်ၸိူဝ်ႉဝႃႈ ၶဝ်ဢမ်ႇၵႂႃႇပဵၼ်ၵႆ ၶဝ်မီးယူႇႁိမ်းႁွမ်း ၸိူဝ်းပီႈၸိူဝ်းၼွင်ႉၼႆ ပေႃးၼႆ ၵႆႉမႃးပၼ်ၽၼ်ၼႆၼႆႉၼႃႇ။ ဢလူဝ်း သူလူႇပၼ်ၵဝ် တၢၼ်းပၼ်ၵဝ်လူး ၵဝ်ၶႂ်ႈလႆႈတၢင်းလူႇတၢင်းတၢၼ်း ၼႆ မီးယူႇၼႃႇ။ ယွၼ်ႉၼၼ်လႄႈ ၵဝ်ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ၵဝ်ၶၢၼ်ၸႂ်ၼႃႇ ပဵၼ်ၼၼ်မီးၼႆၼႆႉ မၢင်ပွၵ်ႈၼႆႉ ၵႆႉမႃးပၼ်ၽၼ်ဝႃႈ မၢင်ပွၵ်ႈၼႆႉ ဢမ်ႇပၼ်ၽၼ်ၵေႃႈ ၵႂႃႇၶဝ်ႈၵူၼ်းႁေလၢတ်ႈၼႆ မီးဢႃႈၼေႃႈ။ ပေႃးႁဵတ်းၸိူင်ႉၼၼ် ပေႃးၼႆ ပိူၼ်ႈၵေႃႈ ႁႅၼ်းလူႇႁႅၼ်းတၢၼ်းႁေ ဝူၺ်ႇပၼ်ၵုသူဝ်ႇမၼ်း မၼ်းၵေႃႈႁူႉႁေ ႁူမ်ႁူမ်ၸူမ်းၸူမ်းႁေ သႃႇထု ဢၼုမေႃးတၼႃႇ ႁပ်ႉဢဝ် ပေႃးၼႆတႄႉ ၸွတ်ႇၼႆႉ ၽဵတ်ႇမဵဝ်းၼၼ်ႉ ၼေႃႈ။ ၵူၺ်းၼႃႇ ၵမ်ႈၼမ်ၼမ်ၼႆႉ ပေႃးပဵၼ်ၽဵတ်ႇပေႃးၼႆ မိူၼ်ၸိူင်ႉႁဝ်းတူၺ်းပိုၼ်းမၼ်းတလေးၼႃႇ ၼေႃႈ တၵႃႇၵေႃႉတၢႆဝႃႈ ၽိူဝ်ႇတၢႆၵႂႃႇပဵၼ်ၽဵတ်ႇဝႃႈၼႃႇ ၽဵတ်ႇမၼ်းတလေး ႁမ်ႉလိူင်ႇၼႃႇဝႃႈ။ ဢူဝ်း တႆးၵေႃႉတႆးသေႈ ပျေႃႇဝႃႈပျေႃႇဝႃႈၼႆႉ ၵႆႈႁိူၼ်းမၼ်းၼႆႉ ႁႅၼ်းပၼ်ပၢင်သွမ်းမၼ်း ႁႅၼ်းပၼ်ၵူဝ်ႇၸႃးမၼ်းၼႆႉ ႁွင်ႉၸိုဝ်ႈႁွင်ႉသဵင်ၼႆႉ ဝူၺ်ႇၵုသူဝ်ႇ ၵမ်ႈၶႂ်ႈသႃႇထုဢွင်ႇၼႆဝႃႈၼႃႇ ယိၼ်းႁႂ်ႈၵဝ်ယိၼ်းဢူဝ်ႈ ႁဵတ်းမႃး တင်းတႆးၵေႃႉတႆးသေႈ ပျေႃႇၼႃႇဝႃႈဢေႈ။ ဝႃႈ ၵႂႃႇၸွမ်းၵၼ်ပဵၼ်ၽုင်ပဵၼ်ၵႄႇ ပျေႃႇဝႆႉၵေႃႈဝႃႈၼႆႉ ၼႆႉ ၵူၼ်းႁဝ်းၼႆႉ ပေႃးတၢႆမႃးၼႆ ၽဝၼႆႉ ၶျႃႉၵႂႃႇပေႃးၼႆ ၵႂႃႇပဵၼ်မဵဝ်းသင်ၵေႃႈ ပျေႃႇမဵဝ်းၼၼ်ႉၼႆႉ သူၶႂ်ႈႁူႉ။ ၵႂႃႇပဵၼ်ၽဵတ်ႇၵေႃႈ ပျေႃႇႁင်းၽဵတ်ႇၼႆႉ၊ ၵႂႃႇပဵၼ်ၵႆႇၵေႃႈ ပျေႃႇၽဝၵႆႇၼႆႉ၊ ၵႂႃႇပဵၼ်ၼူၵေႃႈ မေႃႈၸူႉၸူႉၸွမ်းၸွမ်း ပျေႃႇၵႃႈပဵၼ်ၼႆႉ ၸွင်ႇၸႂ်ႈ။ ဢဝ်ပဵၼ်ၸိူင်ႉၼႆႁေ ၼေႃႈ။ ၵႂႃႇပဵၼ်ၼူၵ်ႉၵေႃႈ ပျေႃႇႁင်းၼူၵ်ႉ၊ ၵႂႃႇပဵၼ်မူတ်ႉၵေႃႈ ပျေႃႇႁင်းမူတ်ႉဢေႃႈ။ တေႃႈၵႂႃႇပဵၼ်ၼွၼ်ၼႂ်းထၢင် တင်းပျေႃႇၼႆႉ ပျေႃႇၼႂ်းထၢင်ၼႆႉ ၸွင်ႇၸႂ်ႈ။ ပေႃးၵၢင်ၼႂ်မႃး ပေႃးၼႆတႄႉ ပေႃးၸဝ်ႈမႃးၶိုၼ်ႈထၢင် ဢဝ်လူး ဢုၼ်ႇဢုၼ်ႇမႆႈမႆႈ ယႃႇတူၵ်းမႃးပုၵ်ႉၼႆ ႁဵမ်ၵၼ်ၵိၼ်ပေႉၸႂ် ဢဝ်လူး ၼေႃႈ။ ပဵၼ်ၸိူင်ႉၼႆ ပျေႃႇၼႆႉ ၼွၼ်ၵေႃႈ ၸွင်ႇၸႂ်ႈ။ ၵႂႃႇဢဝ်မႃးတူၺ်းလူး ၼွၼ်ၼႂ်းထၢင်။ ဢူဝ်း တီႈသူယူႇၼၼ်ႉ မဵၼ်တူႇမဵၼ်ၼဝ်ႈ ပဵၼ်ၵုမ်ႇပဵၼ်ၵုင်ႇ ႁၢင်ႈႁၢႆႉၼႃႇ။ ၵႂႃႇဢဝ်သုၵ်ႈၼမ်ႉ သုၵ်ႈသီသီ ဢဝ်မႃးတၢင်ႇၼိူဝ်ၽႃႈႁူမ်ႇၽႃႈၼွၼ်းႁဝ်းတူၺ်း ၸွင်ႇတေပျေႃႇ။ မၼ်းပျေႃႇ မၼ်းတဵၼ်ႈၵႃႈပဵၼ်။ ဢူဝ်း ၵမ်းမိုတ်ႈၼႆႉၼႆဝႃႈၼႃႇ။ ၶူင်ႇၶူင်ႇၵၢႆႇၵၢႆႇ တဵၼ်ႈၼႆယူႇ ႁဝ်းထၢင်ႇတႄႉၼေႃႈ ဝႃႈၼၼ်ၼႃႇ။ မၼ်းပျေႃႇတဵၼ်ႈၵႃႈပဵၼ်ဝႃႈ ၼေႃႈ။ မၼ်းၵေႃႈပျေႃႇၼႂ်းထၢင်ၵူၺ်း။ ၼႂ်းထၢင်တႄႉ ပီႈဝႃႈၼွင်ႉဝႃႈ ဢဝ်လူး ၸူမ်းၼႃႇ ထူၼ်ႈႁဵဝ်ဢႃႈ။ မႅင်းမဝ်ႇၶဝ်ၸိူဝ်းၼႆႉၵေႃႈ တေပျေႃႇၵႃႈပဵၼ်ၵႃႈ ၸွင်ႇၸႂ်ႈ။ ၵူၼ်းႁဝ်းၼႆႉ ၵႂႃႇထိုင်ၽဝလႂ်ၵေႃႈ ပျေႃႇၽဝၼၼ်ႉႁဵဝ်ၼႆႉ။ ၶိင်းၼၼ်ႉ ၽိူဝ်ႇတၢႆၵႂႃႇပဵၼ်ၽဵတ်ႇဢေႃႈ။ ပိူၼ်ႈႁႅၼ်းသွမ်းပၢင်သွမ်းၵူဝ်ႇၸႃးပၼ်မၼ်းၼူၺ်ႇ၊ ပိူၼ်ႈဝူၺ်ႇပၼ်ၵုသူဝ်ႇမၼ်းၼူၺ်ႇ၊ ႁွင်ႉၸိုဝ်ႈႁွင်ႉသဵင်မၼ်းၼႆ ယိၼ်းၼူၺ်ႇဝႃႈ။ ၶဝ်ႁွင်ႉၸိုဝ်ႈသဵင်ၶဝ်ၵေႃႈ ယိၼ်းၼူၺ်ႇ ၵေႃႈဢမ်ႇၶႂ်ႈသႃႇထုဢေႃႈ ၼႆဝႃႈၼႆၼႃႇ။ ယဝ်ႉၼႃႇ ပေႃးဢမ်ႇသႃႇထု ဢမ်ႇၸွင်ႇတေလႆႈ၊ ပေႃးဢမ်ႇလႆႈ ဢမ်ႇၸွင်ႇတေၸွႆႈ ၸွႆႈလွတ်ႈဢဝ်ၼႆႉ ၼေႃႈ။ ပဵၼ်ၸိူင်ႉၼႆဢႃႈ။ ပေႃးဝႃႈၽဵတ်ႇ ၸွင်ႇသူၶႂ်ႈပဵၼ် ၶႂ်ႈပဵၼ်ယူႇ တၢင်းၼႆႉ ႁဝ်းဢမ်ႇတၵ်ႉသဵင်ႈလႄႈ ႁႃႉ ဢမ်ႇၶႂ်ႈပဵၼ် ပျေႃႇၼႃႇဝႃႈၼႆႉ ၼွၼ်းၼႂ်းထၢင်ႇၼႃႇ ဢမ်ႇၶႂ်ႈပဵၼ်ၼႃႇ။ ၼေႃႈ မိူၼ်ၼႆၼႆႉ သူၶႂ်ႈႁူႉ ပိၵ်ႉတူႇပိၵ်ႉတႃၼွၼ်းၼႆႉ ဢမ်ႇၶႂ်ႈပဵၼ်ၵေႃႈ ပေႃးၸမ်တၢႆမႃးၼႆႉ ၵူၼ်းႁဝ်းၼႆႉ ၼေႃႈ ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်မႃးၼႃႇ ဢလူဝ်း ဝႆႉၵဝ်ၼႆႉ တေဢမ်ႇလႆႈတႄႉယူဝ်ႉ တေတၢႆပႅတ်ႈလုၵ်ႈၵဝ်ယူဝ်ႉ လၢၼ်ၵဝ်ယူဝ်ႉ ၼႆမႃးၼႃႇ ၵဝ်တေၽၢတ်ႇသူ ၵဝ်တေတၢႆပႅတ်ႈသူၼႆ ၸွင်ႇမေႃဝႃႈ ၸႂ်တိတ်းၼႃႇၼၼ်ႉ ၸႂ်တိတ်းၸႂ်ႁွႆႈ ဢမ်ႇၶႂ်ႈၽၢတ်ႇလုၵ်ႈၽၢတ်ႇလၢၼ် သမ်ႉတေလႆႈၽၢတ်ႇဢႃႈၼႃႇ ၼမ်ႉတႃတူၵ်း မူၵ်းတႃယွႆႉ ၼေႃႈ ဢမ်ႇၶႂ်ႈၽၢတ်ႇပီႈၽၢတ်ႇၼွင်ႉ ဢမ်ႇၶႂ်ႈၽၢတ်ႇႁိူၼ်းၽၢတ်ႇယေး ဢလူဝ်း သိူဝ်ႈလၢႆ ဢုၵ်ႉၸႃႇပိတ်ႉၸေးၼႆၼႆႉ ပေႃးပဵၼ်ၸိူင်ႉၼၼ် ပေႃးၼႆ ႁိုဝ် ထိုင်တီႈၸႂ်ၶၢတ်ႇမႃးၼႆ ၽဵတ်ႇဢၼ်ဝႃႈၼၼ်ႉ ဢမ်ႇၶႂ်ႈပဵၼ်ပဵၼ်ဢဝ်လႄႈ ပိၵ်ႉတူႇပိၵ်ႉတႃ ဢမ်ႇၶႂ်ႈပဵၼ်ပဵၼ်ဢဝ်လႄႈ ဢမ်ႇလီၵူဝ်ၼႃႇ။ ပေႃးပဵၼ်ၵႂႃႇ ပေႃးၼႆ ႁိုဝ် ဢမ်ႇႁူႉၵေႃႈမႆႈ ၽြႃးပဵၼ်ၸဝ်ႈႁေႃးဝႆႉ ၼေႃႈ ၼၢင်းႁေႃၶမ်းဢေႃႈ တၢႆႁေ ၵႂႃႇပဵၼ်ၸူႇၸီႇၼႆၼႃႇ ၵႂႃႇပဵၼ်ၸူႇၸီႇၼႆႉ ၵႂႃႇပဵၼ်ၼႂ်းသူၼ်ဢူးယဵၼ်ၼႆႉ ၼေႃႈ ၵႂႃႇပဵၼ်ၼၢႆးၸူႇၸီႇ တၢင်းၶိင်းလူင်မႃးၼႆႉတႄႉ ဢူဝ်း ၵိင်ႇၶီႈဝူဝ်းၶီႈၵႂၢႆး ပဵၼ်လုင်းပဵၼ်လုင်းယဝ်ႉလႄႈ တေႃႇၶဝ်ႁူႉ ၶိင်းလူင်မၼ်း ဢၼ်ပဵၼ်ၸဝ်ႈႁေႃၶမ်းတႄႉ ဢလူဝ်း ၼၢင်းမႄႈၽြႃးလူင် ၼၢင်းႁေႃၶမ်းလူင် တၢႆၵႂႃႇၼႆႉ ဢမ်ႇႁတ်းပႅတ်ႈဝႃႈတီႈပိူၼ်ႈ ႁမ်ႉၽွင်းတိုၵ်ႉလဝ်ႈတိုၵ်ႉႁၢင်ႈလီ ၽွင်းတိုၵ်ႉႁၵ်ႉမၼ်းႁႂ်ႈတၢႆၵႂႃႇၼၼ်ႉၼႃႇ။ ၽိူၵ်ႇတၢႆ ဢမ်ႇၸၢင်ႈႁိုဝ် ဢဝ်သႂ်ႇၼႂ်းၵွမ်ႇမၢၼ်ႇဢွင်ႇႁဵဝ်လႄႈ ၼေႃႈ ၸေးၼမ်ႉမၼ်းဢွင်ႇဝႆႉႁဵဝ်လႄႈ ၵႂႃႇၼင်ႈႁႄႉႁႆႈႁိမ်းၵွမ်ႇမၢၼ်ႇ ၵွမ်ႇမၢၼ်ႇၼၢင်းမေးမၼ်းၼၼ်ႉၼႃႇ။ ၸဝ်ႈႁေႃၶမ်းဢႃႈ ၸႂ်ႉပႅတ်ႈၵေႃႈဢမ်ႇပႅတ်ႈ ၸႂ်ႉၵႂႃႇၸုတ်ႇၾႆးၵေႃႈဢမ်ႇၸုတ်ႇ ၸႂ်ႉၵႂႃႇၽင်ၵေႃႈဢမ်ႇၽင်ဝႃႈ မၼ်းႁၵ်ႉၵၼ်ၼၼ်ႉဝႃႈ။ ၵမ်းၼႆႉ ဢၼ်ပဵၼ်ၸဝ်ႈယသေႉပႃး ႁမ်ႉလႆႈတဵပႃးၸၵ်ႉၶုဢပိင်ႇၺၢၼ်ႇၼႆႉၼႃႇ မၼ်းႁၼ်လႆႈ ၵူၼ်းၼိုင်ႈၵေႃႉတၢႆၵႂႃႇ မီးၵႃႈလႂ် ၵႂႃႇပဵၼ်ၵႃႈလႂ်ၼႆ ႁၼ်လႆႈႁူႉလႆႈမဵဝ်းၼၼ်ႉၼႃႇ။ ထိုင်တီႈဝၼ်းမႃးၼႆႉဝႃႈ ၸဝ်ႈယသေႉႁမ်ႉမႃးၼႂ်းသူၼ်ဢူးယဵၼ်ႇ ၵမ်းၼႆႉ ဢၼ်ပဵၼ်ၵူၼ်းပႂ်ႉသူၼ်ဢူးယဵၼ်ႇၼၼ်ႉ ဢူးယဵၼ်ႇမူႇၼေႃႈၼၼ်ႉ မႃးႁႅဝ်မႃးၶုပ်ႉမႃးဝႆႈ ၸဝ်ႈယသေႉ ၸဝ်ႈမႄႈၶုၼ်ႁေႃၶမ်း ၸွင်ႇယူႇလီႁႃႉ ၸွင်ႇၵိၼ်ဝၢၼ်ႁႃႉ မၼ်းၸဝ်ႈယူႇလီၵိၼ်ဝၢၼ်ႁိုဝ် ပဵၼ်ႁိုဝ်မီးႁိုဝ် မႃးထၢမ်ၼၼ်ႉၼႃႇ။ ဢလူဝ်း ၸူဝ်ႈၼၢင်းမႄႈၽြႃးမၼ်း ၼၢင်းႁေႃၶမ်းမၼ်း လူႉႁၢႆတၢႆၵႂႃႇၼႆၶႃႈ။ မၼ်းၶႃႈယူႇဢမ်ႇလီၵိၼ်ဢမ်ႇဝၢၼ်ၶႃႈ ယူႇၵေႃႈ ၼမ်ႉၵေႃႈဢမ်ႇဢၢပ်ႇ ၵမ်းၼႆႉ တူဝ်ၶိင်းမၼ်းၵေႃႈ ဢမ်ႇသုၵ်ႈဢမ်ႇသီ ၶူဝ်းၵေႃႈဢမ်ႇပုတ်ႈဢမ်ႇလၢႆႈ သႂ်ႇမႃးၶဝ်ႈၵေႃႈ ၶႂ်ႈၵိၼ်ၵေႃႈၵိၼ် ဢမ်ႇၶႂ်ႈၵိၼ်ၵေႃႈဢမ်ႇၵိၼ် ယဝ်ႉလႄႈ ယူႇႁိမ်းၵွမ်ႇမေးမၼ်း ႁႂ်ႈႁႆႈၶိုၼ်းႁႆႈဝၼ်း တိၵ်းတိၵ်းၶႃႈၸဝ်ႈ ပဵၼ်ၸိူင်ႉၼႆဝႆႉၼႆ။ ဢူဝ်း ပဵၼ်ၼၼ်ႁႃႉၼႆ ၼေႃႈ ပေႃးပဵၼ်ၸိူင်ႉၼၼ်ၼႆ ၵႂႃႇႁွင်ႉမႃးလႄႈ မၼ်းတေၶႂ်ႈႁူႉယူႇ။ ၼၢင်းမေးမၼ်း ၼၢင်းမႄႈၽြႃး ၼၢင်းႁေႃၶမ်း ဢွင်ႇတၢႆၵႂႃႇ မီးၵႃႈလႂ် ၵႂႃႇပဵၼ်ၵႃႈလႂ် မၼ်းၶႂ်ႈႁူႉယူႇၼႆဝႃႈ။ ပေႃးမၼ်းၶႂ်ႈႁူႉၼႆ ႁဝ်းမႃးထၢမ်ၵေႃႈလႆႈ ၵေႃႈတေလၢတ်ႈ ၵေႃႈတေၼႄၼႆဝႃႈ။ ပေႃးၼႆၵေႃႈ ၶိင်းဢူးယဵၼ်ႇမူးၼၼ်ႉ ဢႅၼ်ႇမိူဝ်းၵႆႈႁေႃ မိူဝ်းလၢတ်ႈမၼ်းၸဝ်ႈ ၸဝ်ႈႁဝ်းၶႃႈ မိူဝ်ႈလဵဝ် ၸဝ်ႈယသေႉလူင်ပႃး မႃးမီးယူႇၼႂ်းသူၼ်ဢူးယဵၼ်ႇၶႃႈဢေႃႈ။ မႃးထၢမ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဝႃႈ ယူႇလီၵိၼ်ဝၢၼ်ႁိုဝ်ႁႃႉ ပဵၼ်ႁိုဝ်မီးႁိုဝ် မႃးထၢမ်လႄႈ ၶႃႈၵေႃႈလၢတ်ႈၼႄလွင်ႈၼႆႉ ၼႆဝႃႈၼႃႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မၼ်းယူႇလီၵိၼ်ဝၢၼ် ပဵၼ်သေႃးၵပရိတေႇဝ ဢုၵ်ႉဢဝ်မႆႈၸႂ်ႁဵဝ်ႈလႄႈ ဢမ်ႇဢၢပ်ႇၼမ်ႉဢၢပ်ႇၼွင် ဢမ်ႇသုၵ်ႈတူဝ်သီၶိင်း ဢမ်ႇလၢႆႈၽႃႈလၢႆႈၶူဝ်းႁင် ဢမ်ႇၵိၼ်ၶဝ်ႈၵိၼ်ၼမ်ႉႁင်ႁဵဝ်ႈလႄႈ ႁႆႈယူႇႁိမ်း ၵွမ်ႇၼၢင်းမႄႈၽြႃးမၼ်း ၶႃႈဝႃႈၸိူင်ႉၼႆလႄႈ ဢေႃႈ ပဵၼ်ၸိူင်ႉၼၼ်ႁႃႉ။ ၼၢင်းမိၽယႃးမၼ်း ၼၢင်းႁေႃၶမ်းမၼ်း တၢႆၵႂႃႇပဵၼ်ၵႃႈလႂ် ၵႂႃႇမီးၵႃႈလႂ် မၼ်းၶႂ်ႈႁူႉယူႇၼႆဝႃႈၼႃႇ။ သင်ၶႂ်ႈႁူႉၼႆ ႁႂ်ႈမၼ်းမႃးထၢမ်ၵေႃႈလႆႈ ၵေႃႈလႆႈပႂ်ႉၼႂ်းသူၼ်ဢူးယဵၼ်ႇၼႆႉၼႆ။ ၸဝ်ႈယထေးလူင်ႁဝ်း ပႂ်ႉၵႃႈၼႂ်းသူၼ်ဢူးယဵၼ်ႇၶႃႈ၊ ၸဝ်ႈႁဝ်းဢမ်ႇၶႂ်ႈႁူႉၶႃႈ၊ ဢႃႈ ၶႂ်ႈႁူႉၽႅဝ်ဢိူဝ်ႈ ၼႆဝႃႈၼႃႇ။ ၽုၼ်လုၽုၼ်လၵ်ႉမႃးၼႃႇ။ ပေႃးၶႂ်ႈႁူႉပေႃးၼႆတႄႉ လၢႆႈၽႃႈလၢႆႈၶူဝ်းႁေ သုၵ်ႈၼႃႈလၢင်ႉတႃဢိတ်းႁေ ဝီႁူဝ်ဝီၵဝ်ႈႁေ ႁႃၵႂႃႇၸူးၸဝ်ႈယထေးၼႆ။ ဢူးယဵၼ်ႇမူးၼၼ်ႉမႃးႁွင်ႉ၊ ပေႃးႁွင်ႉမႃးၼႆၵေႃႈ ဢွၼ်ၶီႇလေႃႉမႃႉၵႂႃႇၼႆ။ ပေႃးၽႅဝ်ၼႂ်းသူၼ်ဢူးယဵၼ်ႇ ဝႃႈၵႂႃႇတီႈၸဝ်ႈယထေး ၵႂႃႇၶုပ်ႉၵႂႃႇၵွမ်ႈ ၵႂႃႇၼွမ်းၵႂႃႇဝႆႈႁေ တင်းၸဝ်ႈယထေးႁေၵေႃႈ တူင်ႉတၵ်ႉၵၼ် ဢုပ်ႇၵၼ်ႁႅင်းငၢမ်းယဝ်ႉၼႆ။ ၸဝ်ႈႁဝ်းဝႃႈ ၼၢင်းမိၽယႃးၶႃႈၼႆႉ ဢသၢၵ်ႈဢယႂ်ႇၵေႃႈ တိုၵ်ႉမီး တိုၵ်ႉၼုမ်ႇတိုၵ်ႉၼု တိုၵ်ႉဢသၢၵ်ႈၵေႃႈ ပႆႇပေႃးၼမ် ၽွင်းလီႁၵ်ႉလီပႅင်းၶႃႈၵေႃႈ ႁၵ်ႉၼႃႇ မၼ်းၵေႃႈလၵ်းလႅမ်ၼႃႇဝႃႈ။ ၼၢင်းမိၽယႃးလူင်ၶႃႈၼႆႉၼႆဝႃႈၼႃႇ လူႉႁၢႆတၢႆၵႂႃႇႁေလႄႈ ၶႃႈပေႃးဢမ်ႇၶၢမ်ႇပႅတ်ႈဢေႃႈ တူဝ်တၢႆမၼ်းၼႆႉ ၼႃႇ ၶႃႈႁၵ်ႉမၼ်းတၢၼ်ႇၼႆႉ။ မိူဝ်ႈလဵဝ်မၼ်းၵေႃႈမီးၵႃႈလႂ် ၵေႃႈပဵၼ်ၵႃႈလႂ် တၵႃႇႁဝ်းၶႂ်ႈႁူႉယူႇ ၶႂ်ႈႁူႉၶႃႈဢေႃႈ ၼႆဝႃႈ။ ပေႃးၶႂ်ႈႁူႉပေႃးၼႆၵေႃႈ ပႂ်ႉလႄႈ ၼႆဝႃႈၼႃႇ ၵေႃႈတေႁွင်ႉမႃး ၼႆဝႃႈ။ ဢၼ်ပဵၼ်ၸဝ်ႈယထေးမၼ်းႁူႉ ၵႂႃႇႁွင်ႉၼၢင်းၸူႇၸီၼႃႇ ၼေႃႈ။ ၼၢင်းၸူႇၸီဢိူဝ်ႈ ၼႆဝႃႈ မႃးၵႃႈတီႈသုမ်ႉတူမ်ႇမေႃႈတႄးၵႃး တီႈဢၼ်ၸဝ်ႈႁေႃၶမ်းယူႇၼႆႉလႄႈ ႁွင်ႉတင်းၶိင်းလူင်မိူဝ်းမႃးၸွမ်းလႄႈ ၼႆဝႃႈၼႆၼႃႇ။ ၸဝ်ႈယထေးၼႃႇ ႁွင်ႉမႃးတႄႉ ၼၢင်းႁေႃၶမ်းၵေႃႈ တင်းၶိင်းလူင်မၼ်းႁေ ၵၢၼ်းငွမ်ႇၵၢၼ်းငႅမ်ႇဢွၵ်ႇမႃးတီႈပိူၼ်ႈ။ ပေႃးၽႅဝ်မႃးတီႈသုမ်ႉတူမ်ႇမေႃႈတႄးၵႃး ပေႃးၼႆၵေႃႈ ဢၼ်ပဵၼ်ၸဝ်ႈယထေးၼႆႉ ထၢမ်ၼႃႇ ၼၢင်းၸူႇၸီ ၼႆဝႃႈ ၸၢတ်ႈၵွၼ်ႇမႂ်းပဵၼ်ၽႂ် ၸွင်ႇမႂ်းတွင်းၸၢတ်ႈမႂ်းႁႃႉ တွင်းဢိူဝ်ႈ ၼႆဝႃႈ။ မႂ်းပဵၼ်ၽႂ်ၼႆ ၵေႃႈပဵၼ်ၼၢင်းႁေႃၶမ်းလူင် ဢၼ်ပဵၼ်ၸဝ်ႈယႂ်ႇၶုၼ်ႁေႃၶမ်းမိူင်းၼႆႉဢိူဝ်ႈ ၼႆဝႃႈၼႃႇ။ ဢေႃႈ ႁဵတ်းၼၼ်ႁႃႉၼႆ ၼေႃႈ။ မိူဝ်ႈလဵဝ် မႃးမီးၵႃႈလႂ် မႃးမီးၼႂ်းသူၼ်ဢူးယဵၼ်ႇၼႆႉၼႆ ၼႆဝႃႈ။ ဢၼ်မႃးၸွမ်းၼႆႉ ပဵၼ်ဢီႈသင်မႃးလႃႇ၊ ၼႆႉပဵၼ်ၶိင်းလူင်ၶႃႈၼႆ ၸူႇၸီ ၽူဝ်မၼ်းၼႃႇ ဢၼ်မၼ်းႁွင်ႉမႃးၼႃႇ ၼႆႉပဵၼ်ၶိင်းလူင်ၶႃႈဢေႃႈ ၼႆဝႃႈ။ တၢင်းၶိင်းလူင်မႂ်းၸၢတ်ႈၵွၼ်ႇၼႆႉ တၢင်းၶိင်းလူင်မႂ်းၸၢတ်ႈၼႆႉ မႂ်းႁၵ်ႉဢၼ်လႂ်လိူဝ်ဢၼ်လႂ်လႃႇ ၼႆဝႃႈ။ ၶႃႈႁၵ်ႉၶိင်းလူင်ၶႃႈ မိူဝ်ႈလဵဝ်ၼႆႉၵူၺ်းဢေႃႈ ၼႆဝႃႈၼႃႇ။ ၶိင်းလူင်ၶႃႈ ၶိင်းႁေႃၶမ်းၸၢတ်ႈၵွၼ်ႇတႄႉ ဢမ်ႇႁၵ်ႉဢဝ်ၼႃႇ၊ ပေႃးဝႃႈၵႂႃႇၵၼ်ဢဝ်လႄႈ ၼႆဝႃႈၼေႃႈ။ မိူဝ်ႈပဵၼ်ၵူၼ်းတႄႉ ႁၵ်ႉၵႂႃႇပဵၼ်ၵဝ် ၼႆဝႃႈ။ မိူဝ်ႈလဵဝ်တႄႉ ၼႆဝႃႈၼေႃႈ သင်ပဵၼ်လႆႈတႄႉ တၢင်းၶႂ်ႈဢဝ်လိူတ်ႈၶေႃးၶိင်းႁေႃၶမ်း မႃးသုၵ်ႈတိၼ်ၶိင်းၽူဝ်ၵဝ်ၶႃႈ မိူဝ်ႈလဵဝ်ၼႆႉၵွၼ်ႇၼႃႇ ၼႆဝႃႈၼႆ။ ဢႃးလူဝ်း ၶိင်းႁေႃၶမ်း ၽိတ်းၸႂ်ပၼ်ၼႆ။ ၵဝ်ၵၼ်ႁၵ်ႉပၼ်ပႅင်းပၼ်ဢဝ် တူဝ်တၢႆပေႃးဢမ်ႇႁတ်းပႅတ်ႈ ပေႃးလႆႈႁႆႈၶမ်ႈႁႆႈၼႂ် မႃးဝႃႈၼႆႁင်းၵဝ်ဝႃႈ ဢႃးလူဝ်း ၽိတ်းၸႂ် ၽိတ်းၸႂ်လင် ၶိင်းႁေႃၶမ်းဝႃႈ ၼေႃႈ။ ၵိုင်ႇတၢင်းၵဝ်ႁၵ်ႉမၼ်းၼႆဢိတ်းၼႆ ႁမ်ႉပၢႆဝႃႈ ၶႂ်ႈဢဝ်လိူတ်ႈၶေႃးၵဝ်ၼႆႉ ၵႂႃႇသုၵ်ႈပၼ်တိၼ်ၽူဝ်ၵွၼ်ႇဝႃႈ ၶွင်တႄႇႁိုဝ်လႃႇ ၼေႃႈ။ ႁၵ်ႉၵေႃႈႁၵ်ႉၶိင်းၽူဝ်ၸူႇၸီ မိူဝ်ႈလဵဝ်ၼႆႉၵူၺ်းဝႃႈ ၶိင်းႁေႃၶမ်းတႄႉ ဢမ်ႇႁၵ်ႉဢဝ်ဝႃႈ ၼေႃႈ။ ပေႃးဝႃႈၵႂႃႇၵၼ်ၸိူင်ႉၼႆ တေႁိုဝ်ႁၵ်ႉဢႃႈ၊ မႃးႁၵ်ႉႁဝ်း တေၵႂႃႇၸူႇၸီၼွၼ်းၵေႃႈ တေလႆႈမဵဝ်းဢမ်ႇၸႂ်ႈ ၼေႃႈ။ သင်ၸိူဝ်ႉဝႃႈႁၵ်ႉၼႆ သူတေၵႂႃႇႁွင်ႉမႃး ၵႂႃႇၼွၼ်းႁႃႉ ၼၢႆးၸူႇၸီၼႃႇ ၸွင်ႇတေႁဵတ်းလႆႈ ႁဵတ်းလႆႈ မဵဝ်းဢမ်ႇၸႂ်ႈၼႃႇ။ မိူၼ်ၼႆၵေႃႈ ႁဝ်းၵေႃႈဢမ်ႇႁၵ်ႉမၼ်းလႆႈဢဝ်ဝႃႈ မၼ်းၵေႃႈၸွင်ႇတေႁၵ်ႉႁဝ်းလႆႈ။ ဢၼ်ၽဝမိူၼ်ၵၼ်ၵူၺ်း မၼ်းတေႁၵ်ႉ။ ပေႃးပဵၼ်မႃၵေႃႈ မႃၵၼ်ၵူၺ်း တေႁၵ်ႉ တေႁိုဝ်မႃးၼွၼ်းၵွမ်ႇၵူၼ်းယူႇလႃႇ။ မဵဝ်းဢမ်ႇၸႂ်ႈ။ ၼၢင်းၸူႇၸီၼႃႇ မၼ်းတေႁိုဝ်မႃးႁၵ်ႉၸဝ်ႈႁေႃၶမ်းလႄႈၼေႃႈ။ ဢၼ်ၼႆႉဝႃႈ ၵဝ်ၶႃႈ ၶိင်းႁေႃၶမ်းတႄႉ ဢမ်ႇႁၵ်ႉႁဝ်းဝႃႈ ႁၵ်ႉၽူဝ်ၶိင်းၸူႇၸီၼႆႉၵူၺ်းဝႃႈၼႆ။ ဢႃးလူဝ်း ပေႃးပဵၼ်ၸိူင်ႉၼၼ် ပေႃးၼႆတႄႉ ၵႂႃႇဢဝ်ၵွမ်ႇမၼ်းၼႆႉ ၵႂႃႇၽၼ်းပႅတ်ႈၽၵ်းပႅတ်ႈ ဢဝ်ၾႆးၽဝ်ပႅတ်ႈ ဢဝ်မၢတ်ႈၶဝ် ၼႆၵမ်းလဵဝ် ၼေႃႈ။ ၵူၼ်းႁဝ်းၼႆႉ မေႃပဵၼ်ၸိူင်ႉၼၼ်ၼႆႉ ၸွင်ႇၸႂ်ႈ။ ၼႆႉ ၽြႃးပဵၼ်ၸဝ်ႈႁေႃးၼၼ်ႉ ၼိပ်ႉပၢတ်ႈတေႃႇမီး။ မၢင်ပွၵ်ႈၼႆႉ ႁဝ်းၵၼ်ၵႂႃႇၸပ်းၸႂ် ၸပ်းၸႂ်ၸွႆး ပေႃးဢမ်ႇပဵၼ်ၵိၼ်ပဵၼ်ၼွၼ်းၼႃႇ ၶိတ်းတီႈပိူၼ်ႈၵႂႃႇပျေႃႇပိူၼ်ႈၼၼ်ႉၼႆႉ ၼဵဝ်ႉမူၵၼ်ၼႆႉ မၼ်းယၢပ်ႇဢယႃႇ မေႃပဵၼ်ၼႃႇၼေႃႈ။ မၢင်ပွၵ်ႈ တၵႃႇၼၢႆးၶဝ် ႁႆႈပႄႇၸႂ် ထူၼ်ႈႁဵဝ်ႈဝႃႈ ႁဝ်းၵႂႃႇၼေႃႈ ပေႃးၶိင်းလူင်ၶဝ်တၢႆမႃး ပေႃးၼႆၼေႃႈ ႁႆႈထူၼ်ႈႁဵဝ်ႈ ၵမ်ႈၽွင်ႈ ႁႆႈဢမ်ႇၵႃးပၢႆတဵၼ်ႈၼႆၼႆႉ ၼေႃႈ။ တႃႇပေႃး မုၼ်ၸဝ်ႈပႃးႁဵတ်းၼၼ်ၼႃႇ ၼၢႆးမႄႈမၢႆႈ ၶိင်းလူင်မၼ်းတၢႆ တၢႆႁဵဝ်ႈလႄႈ ဢမ်ႇတေႃႇထိုင်သွမ်းၸဵတ်းယဝ်ႉၼႆဝႃႇ ၼေႃႈ။ တၢႆႁဵဝ်ႈ ဢဝ်ၽူဝ်မၼ်းၵႂႃႇၽင်ႁဵဝ်ႈၵေႃႈ တၢႆဝၼ်းၼၼ်ႉ ဢဝ်ၽင်ဝၼ်းၼၼ်ႉႁဵဝ်ႈလႄႈ ထိုင်တီႈသၢမ်ဝၼ်းမႃးၼႆႉ ႁႅၼ်းသွမ်းၵမ်းလဵဝ်ၼၼ်ႉၼႃႇ ၼေႃႈ။ ၽိူဝ်ႇႁႅၼ်းသွမ်းဢႃႈ ဢလူဝ်း ၼၢႆးၼၼ်ႉ ႁႆႈပၼ်ပေႇၸႂ် ႁႆႈယူဝ်းယူဝ်း ဢမ်ႇၵႃး ၵမ်ႈၽွင်ႈၼႆႉ ပိူၼ်ႈႁႆႈၵေႃႈ ၼႆလၢႆလၢႆၵူၺ်းလႄႈ ၼၢႆးၼၼ်ႉ ႁႆႈႁႆႈတဵၼ်ႈတဵၼ်ႈဝႃႈၼႆၼႆႉ ၸဝ်ႈသြႃႇလူင် တင်းတပႄးမၼ်းၼႆႉ ၶဝ်ႁႃပႃး မႃးသုင်းသွမ်း ဢလူဝ်းဢိူၺ်း မုၼ်ၸဝ်ႈသုင်းသွမ်း ပေႃးဢမ်ႇဝႃႈၼႃႇ ၼၢႆးတၵႃႇၼၼ်ႉ မၼ်းသိူဝ်ႈလၢႆၶိင်းလူင်ၼႃႇ ထမ်ႇမ ဢလူဝ်းဢိူၺ်း မိူဝ်ႈမၼ်းမီးမိူင်းၵူၼ်း မၼ်းလီၸိူင်ႉႁိုဝ် မၼ်းပဵၼ်ႁိုဝ် မီးႁိုဝ် ၸွမ်းဢလူဝ်းၸိူင်ႉႁိုဝ် တၢႆၵႂႃႇၼႆႉ သိူဝ်ႈလၢႆဝႃႈ သိူဝ်ႈလၢႆၼႆႉၼႃႇ။ မၢင်ၽဝ်ႇ မိူၼ်ၸိူင်ႉဢၼ်ၵူၼ်းပျၢၵ်ႈဝႃႈယူႇ မၼ်းပေႃးတၢႆမႃးႁႆႈယၢင်ႇ ၵူဝ်ၶိုၼ်ႈမႃးၶိုၼ်း ၵူဝ်ၶိုၼ်ႈမႃးလႆႈႁႆႈဝႃႈၵေႃႈ ပေႃးၼႃႇ။ ၼႂ်းၼၼ်ႉတႄႉ ႁႆႈႁႆႈတဵၼ်ႈတဵၼ်ႈဝႃႈ။ ပေႃးမၼ်းႁႆႈတဵၼ်ႈတဵၼ်ႈ ပေႃးၼႆ ဢၼ်ပဵၼ်ၸဝ်ႈသြႃႇဝႃႈ သွပ်ႉသႅပ်ႉ ဢၼ်ပဵၼ်တပႄး သူတူၺ်းဢႃႈ ၶၢင်ႇတႄႉ ပူၼ်ႉ 3 ဝၼ်း 7 ဝၼ်းၼၼ်ႉၼႆႉ တေတဵၼ်ႈၼႃႈႁိူၼ်းၼေႃႈ ၼႆဝႃႈၼေႃႈ။ ပေႃးတဵၼ်ႈတႃႇၼႆႉတႄႉ မၼ်းၸိုဝ်ႈလၢႆးမၼ်းၼေႃႈ ႁဵတ်းဝႃႈ မုၼ်ၸဝ်ႈၼၼ်ႉၼႃႇ မၼ်းသွပ်ႉသႅပ်ႉၶွင်ၽွင်း ပိူဝ်ႈတိုၵ်ႉသုင်း မုၼ်ၸဝ်ႈတိုၵ်ႉသုင်းသွမ်းႁူႉ မႃးၵၢပ်ႈသွမ်းယဝ်ႉလႄႈ တဵၼ်ႈတဵၼ်ႈႁႆႈႁႆႈ တဵၼ်ႈတဵၼ်ႈၵိင်ႈၵိင်ႈၼၼ်ႉၼႃႇ မုၼ်ၸဝ်ႈၶဝ်သုင်းသွမ်း ပေႃးဢမ်ႇၶႂ်ႈဝႃႈ ပဵၼ်ၸိူင်ႉၼႆၵႂႃႇၼႃႇ။ ပေႃးတဵၼ်ႈတႃႇၼႆႉတႄႉ မၼ်းသေၶႃႈဝႃႈ ပူၼ်ႉ 3 ဝၼ်း 7 ဝၼ်း မၼ်းတႄႇထႅင်ႈ မႃးႁူႉ သူၶႂ်ႈႁူႉ ၼႆဝႃႈ။ ၸဝ်ႈသြႃႇလူင်ၼၼ်ႉ လၢတ်ႈတပႄးဝႃႈ တႄႉဢမ်ႇတၼ်းထိုင် 7 ဝၼ်း ပေႃးမၢင်ႁဝ်းဝႃႈၼႆၼႃႇ ပေႃးတႄႇထႅင်ႈႁဝ်းဝႃႈ ၼႆၵေႃႈဝႃႈၼႃႇ ပေႃးႁႆႈတွမ် ပေႃးႁႆႈၼမ်တၢၼ်ႇ ပေႃးၼႆလႄႈ ၵဝ်ထၢင်ႇဝႃႈ ၼႆဝႃႈၼႃႇ။ မုၼ်ၸဝ်ႈဝႃႈ မုၼ်ၸဝ်ႈလၢမ်းၶႂ်ႈမႅၼ်ႈဢဝ်တႄႉ ၼွင်ႉၸႃႉ ပေႃးဢမ်ႇတၼ်းႁႆႈလႄႈ ႁႆႈဢလႃး ပေႃးၼႆတႄႉ လူဝ်ႇတွင်းဝႆႉဢႃႈၼႃႇ။ မုၼ်ၸဝ်ႈလႆႈလၢတ်ႈဝႃႈ ၸိူင်ႉၼႆ မႅၼ်ႈဢဝ်ဝႃႈၼႆၼႃႇ။ ယႃႇႁႂ်ႈပေႃးႁႆႈဢလႃးလႃႇ ၽႅဝ်ၼေႃႈ။ ပေႃးႁႆႈၼႃႇဢလႃး ပေႃးၼႆ မၼ်းပေႃးႁိုင်ၼေႃႈ။ ပေႃးမႆႈၵေႃႈၼႆ မႄႈမႆႈၵေႃႈၼႆ ပေႃးဢမ်ႇတၼ်းႁႆႈလႄႈ ႁႆႈၼႃႇဢလႃး ပေႃးၼႆတႄႉ ပေႃးႁိုင် တေပဵၼ်ၸိူင်ႉၼၼ်ၼႃႇၼေႃႈ။ ဝႆႉႁေ ဢၼ်ၼႆႉ ႁဝ်းၶႂ်ႈပၼ်တၢင်းၶႆႈၸႂ်ၼေႃႈ။ ပေႃးၵႂႃႇပဵၼ်ၽဝၸိူင်ႉၼၼ်ၼေႃႈ ပေႃးၼႆ လီၵူဝ် ၵုသူဝ်ႇဝၢင်း ၸွင်ႇမီးသုၼ်ႇႁဵတ်းယဝ်ႉ။ ၵႂႃႇၵၢၼ်ၵႂႃႇၵျွင်း ၸွင်ႇမီးသုၼ်ႇယဝ်ႉ။ မီးယဝ်ႉၼႆ သူႇတေႃႇၵွင်းတြႃးဝၢင်း ၸွင်ႇႁဝ်းတေလႆႈထွမ်ႇလႆႈယိၼ်းယဝ်ႉ။ ဢမ်ႇလႆႈထွမ်ႇလႆႈယိၼ်းယဝ်ႉ။ တႃႇတေမီးၸႂ်လီၸႂ်မျၢတ်ႈ ဢၼ်ဝၢင်းၼႆႉ ၸႂ်သူႇတေႃႇၵွင်းဝၢင်း ၸွင်ႇတေၶဝ်ႈမႃးယဝ်ႉ။ ၼႂ်းၸႂ်ႁဝ်းၼႆႉ ဢမ်ႇၶဝ်ႈယဝ်ႉၼႆ။ ပေႃးပဵၼ်ၸိူင်ႉၼၼ် ၽဝၸၢတ်ႈပၢၼ်ၵူၼ်းဝၢင်း တေမႃးလႆႈႁႃႉၼႃႇ။ ငၢႆႈယဝ်ႉၼႆ။ တႃႇတေမႃးပဵၼ်ၽဝၸၢတ်ႈပၢၼ်ၵူၼ်းၶိုၼ်းၼႆႉ ငၢႆႈယဝ်ႉၼႆ။ ၵုသူဝ်ႇတႄႉ ဢမ်ႇမီးသုၼ်ႇႁဵတ်းႁေ ပေႃးၵိၼ်ႁေ ၼွၼ်းႁေ ၸွမ်းၽွၵ်ႈႁေ မီးသၢမ်မဵဝ်းၼႆႉၵူၺ်းလႄႈ။ ဝူဝ်းၵႂၢႆးၶဝ် မႃၶဝ်ၸိူဝ်းၼႆႉ ဢၼ်ယူႇႁိမ်းတႃႁဝ်း ဢၼ်ယူႇၸွမ်းႁဝ်းၼၼ်ႉ ႁၼ်ၼူၼ်ႉၼႃႇ။ ၵႂႃႇၵၢၼ်ၵႂႃႇၵျွင်း ၵႂႃႇလူႇၵႂႃႇလွင်း တွၼ်ႈႁၼ်မူတ်းလႃႈ။ ဢမ်ႇၸႂ်ႈႁႃႉ။ ပေႃးပဵၼ်ၸိူင်ႉၼႆၼႆ သုၼ်ႇၵုသူဝ်ႇၼႆႉ ဢမ်ႇမီးသုၼ်ႇႁဵတ်းယဝ်ႉလႄႈ ဢမ်ႇမီးၵုသူဝ်ႇယဝ်ႉလႄႈ ၽဝၸၢတ်ႈပၢၼ်ၵူၼ်းၼႆႉ တႃႇတေၶိုၼ်းမႃးၶိုၼ်းၼႆႉ ယၢပ်ႇဢႃႈ လီၵူဝ်ၼႆႉ။ တႃႇဝုၼ်ႇပုၼ်ႈၽွၼ်းႁဝ်းၼႆႉ ၼင်ႇႁိုဝ်တေဢမ်ႇလႆႈၵႂႃႇပဵၼ်ငရၢႆး တိရိတ်ႉသၢၼ်ႇ ပိတႃႇ ဢၼ်ၼႆႉ ဢယေးယႂ်ႇဝႃႈ။ မၢႆသီႇမႃး ဢသူႇရၵႄႇဝႃႈ၊ ဢသူႇရၵႄႇ ဢၼ်ဝႃႈမီးဝႃႈၼႆၼေႃႈ၊ ႁဵတ်းၵုသူဝ်ႇ ဢၵုသူဝ်ႇ လေႃးၵၼ်ဝႃႈ။ မၢင်ပွၵ်ႈ ႁဝ်းမီးၸႂ်လီၸႂ်မျၢတ်ႈ ႁဵတ်းၵုသူဝ်ႇ၊ မၢင်ပွၵ်ႈၵေႃႈ ၽိတ်းၵၼ် ၽႅၵ်ႇၵၼ် မေႃးၵၼ် လႃႇၵၼ် ႁဵတ်းၼႆႁိုဝ်။ ဢၼ်ၽိတ်းၵၼ် မေႃးၵၼ် လႃႇၵၼ်ၼၼ်ႉ သမ်ႉပဵၼ်ဢၵုသူဝ်ႇ ၸွင်ႇၸႂ်ႈ။ ၵုသူဝ်ႇ ဢၵုသူဝ်ႇ ႁဵတ်းလေႃးၵၼ်ၵေႃႈမီးၼႆ။ ၵမ်ႈၽွင်ႈၼႆႉ တေႁႅၼ်းၵိၼ် ႁႅၼ်းလူႇ ႁႅၼ်းလူႇလူင် ၵႂႃႇသင်ႇမူ ၼေႃႈ၊ ၵႂႃႇသင်ႇၵူၼ်းႁဵတ်းမူ။ ပေႃးထိုင်ဝၼ်းလူႇႁဝ်းမႃးၼႆ မႃးသင်ႇဢေႃးတႃႇ မူၸွႆႉၵႃႈႁိုဝ် ၽၵ်းလႅင်ၸွႆႉၵႃႈႁိုဝ်ၼႆ ၵႂႃႇသင်ႇ။ ပေႃးၵႂႃႇသင်ႇၵေႃႈ မၢင်ဢဝ်လႄႈၼၼ်ႉ။ ပေႃးပိူၼ်ႈဢဝ်မူတၢႆၼႆ ဢၵုသူဝ်ႇဢၼ်ၼၼ်ႉ ပဵၼ်ႁဝ်းလုမ်းလုမ်းမႃးၼႆ ႁဝ်းၵႂႃႇသင်ႇဢဝ်ၼႃႇ၊ ၵႂႃႇသင်ႇဢေႃးတႃႇဢဝ်ၼႃႇ ၸွင်ႇၸႂ်ႈ။ ပဵၼ်ၼႆ။ မၢင်ပွၵ်ႈၵႂႃႇသင်ႇၽၵ်းလႅင်ၼႆ ၼေႃႈ၊ ယွၼ်ႉပိူဝ်ႈႁဝ်းၵႂႃႇသင်ႇလႄႈ ပိူၼ်ႈၸင်ႇလႆႈမၢင်တၢႆၼႃႇ။ ပေႃးပဵၼ်ၸိူင်ႉၼၼ် ဝူၼ်ႉၼႆတႄႉ ပဵၼ်ႁဝ်းလုမ်းလုမ်းဢဝ်ၼႆ။ ၵုသူဝ်ႇၵေႃႈလႆႈ၊ ဢၼ်ႁဝ်းမႃးလူႇမႃးတၢၼ်းတႄႉ ပဵၼ်ၵုသူဝ်ႇယူႇ၊ ဢၼ်ႁဝ်းၵႂႃႇသင်ႇဢေႃးတႃႇ ပဵၼ်ဢၵုသူဝ်ႇ။ သႂ်ႇလႄႈၵမ်းၼႆႉ ၵုသူဝ်ႇ ဢၵုသူဝ်ႇ သွင်ဢၼ်ၼႆႉ လေႃးၵၼ်ဢဝ်ႁိုဝ်၊ ၸွင်ႇလေႃး လေႃးၵၼ်ဢဝ်ၼႆ။ ၼႆႉ ပေႃးမိူၼ်ၸိူင်ႉႁဝ်းဝႃႈ မိူဝ်ႈၵႆႈ ၵုသူဝ်ႇၵေႃႈႁဵတ်းယူႇ၊ ၵိၼ်လဝ်ႈႁေမဝ်း ပေႃးဢမ်ႇႁူႉၽီႁူႉၽႅဝ် ၸိူင်ႉၼၼ်ၵေႃႈ မေႃမီးၼႃႇ ၸွင်ႇၸႂ်ႈ။ ဢၼ်ၵိၼ်လဝ်ႈမဝ်း ပဵၼ်ၵုသူဝ်ႇ ဢၵုသူဝ်ႇ၊ ပဵၼ်ဢၵုသူဝ်ႇၼႆ။ ဢၼ်ႁဝ်းၵႂႃႇလူႇလူႇတၢၼ်းတၢၼ်းတႄႉ ပဵၼ်ၵုသူဝ်ႇယူႇ၊ လေႃးၵၼ်ဝႆႉဢႃႈ။ မိူၼ်ၸိူင်ႉဝူဝ်းလၢင်ႇမိူဝ်ႈၵႆႈၼႃႇ၊ ဢၼ်ၽိူၵ်ႇၵေႃႈၽိူၵ်ႇ ဢၼ်လမ်ၵေႃႈလမ်ဢႃႈ ၸွင်ႇၸႂ်ႈ။ လၢင်ႇလၢင်ႇလဵၼ်းလဵၼ်းလၢႆးလၢႆး မိူၼ်ၼၼ်ၼႆ။ ပေႃးပဵၼ်ၸိူင်ႉၼၼ် ပေႃးတၢႆမႃးၼႆ ၵႂႃႇပဵၼ်ဢသူႇရၵႄႇဝႃႈၼႆ။ ဢသူႇရၵႄႇ ဢၼ်ဝႃႈၼႆႉ ၼေႃႈ၊ မၢင်ၵေႃႉၼႆႉ ၵၢင်ဝၼ်းၼႆႉ ၶၢမ်ႇတင်းဝၼ်းတင်းဝၼ်း၊ ပေႃးၵၢင်ၶိုၼ်းမႃး သမ်ႉလႆႈၸၢမ်ႇဢႃႈ၊ လႆႈၸၢမ်ႇၸီးၸိင်ႇ မိူၼ်ၸိူင်ႉၶုၼ်ၽီၼၢင်းၽီဝႃႈၼႆ။ မၢၼ်ႈၶဝ်ဝႃႈ ၼေႇၶၢၼ်ႇၺႃႉၸၢၼ်ႇ၊ ၺႃႉၶၢၼ်ႇၼေႇၸၢၼ်ႇၼႆ မၼ်းမီးဝႃႈၼႆ။ ပေႃးၽြႃးပဵၼ်ၸဝ်ႈဢမ်ႇႁေႃး ႁဝ်းတေဢမ်ႇႁူႉဢႃႈ၊ ဢသူႇရၵႄႇၸိူဝ်းၼႆႉမီးဝႃႈ။ ၸွင်ႇသူၶႂ်ႈပဵၼ်ၼၼ်ႉၼႃႇ၊ လီၵူဝ်ၼႃႇဝႃႈ။ ၵမ်ႈၽွင်ႈၼႆႉ ၵၢင်ဝၼ်းၼႆႉၼႆႉ ဢူဝ်ႈ ၵမ်းယၢင်ႇမႃၶူပ်းဝႃႈ ၵမ်းဢီႈသင်ႁဵတ်းတီႈဝႃႈ ၵမ်းဢဝ်ဢီႈသင်မႃးဢိတ်ႇဝႃႈ မႃးၼိပ်ႉၸၢၵ်ႈ မႃးငႅၼ်းသေ မႃးသေႇ မႃးတမ် ႁၢင်ႈ တင်းဝၼ်းတင်းဝၼ်းဝႃႈ လႆႈၶၢမ်ႇတၢမ်ႇ ၶၢမ်ႇတုၵ်ႉ ၶၢမ်ႇယၢၵ်ႈၼႆႉ။ ပေႃးဝႃႈ ထိုင်ၵၢင်ၶမ်ႈမႃး ပေႃးၼႆတႄႉ ၵုသူဝ်ႇႁဝ်းပၼ်ဢၵျူဝ်းၵမ်းၼႆႉ ဢူဝ်ႈ ၸီးၸိမ်ႇယႂ်ႇၼႃႇ ဝႃႈၼၢင်းၽီ ဝႃႈၶုၼ်ၽီ ဝႃႈၼႆ လႆႈၸၢမ်ႇၸီးၸိမ်ႇ ဝႃႈၼႆ။ ၼေႃႈ ယွၼ်ႉပိူဝ်ႈဢၵုသူဝ်ႇႁဝ်း ႁမ်ႉလႆႈၶၢမ်ႇ ၼိုင်ႈဝၼ်းၼႆႉ ၼေႃႈ ပေႃးၵၢင်ၶိုၼ်းလႆႈၶၢမ်ႇ ပေႃးၵၢင်ဝၼ်းလႆႈၸၢမ်ႇ မၢင်ပွၵ်ႈၼႆႉ ၵၢင်ၶိုၼ်းလႆႈၶၢမ်ႇ ၵၢင်ဝၼ်းလႆႈၸၢမ်ႇ ႁဵတ်းၸိူင်ႉၼၼ်ၼႃႇ။ ပေႃးႁဵတ်းၵုသူဝ်ႇလၢႆးလေႃး ၵၢမ်ႇလၢႆးလေႃး ဝႃႈၼၼ် မေႃပဵၼ်ၸိူင်ႉၼႆၼႆႉ ဢၵျူဝ်းမၼ်းပၼ်မႃး ဢမ်ႇၸႅတ်ႈဢမ်ႇၸၢင်ႇဢဝ်ၵမ်းၼႆႉ မိူၼ်ၸိူင်ႉဝူဝ်းလၢင်ႇဢဝ်ၵမ်းၼႆႉ တီႈဢၼ်ၽိူၵ်ႇၵေႃႈၽိူၵ်ႇ တီႈဢၼ်လမ်ၵေႃႈလမ် ႁဵတ်းၵမ်းၼႆႉ ပဵၼ်ၸုမ်ႈပဵၼ်ၸီႈ ႁႃႉႁႃႉလူး။ မိူၼ်ၼႆဢႃႈ ၶႂ်ႈပၼ်ၼႃႇ ၶႂ်ႈၸႂ် ဢၼ်ၼႆႉ ပေႃးၽြႃးၸဝ်ႈဢမ်ႇႁေႃး ႁဝ်းတေဢမ်ႇႁူႉလႆႈ။ ပေႃးၵႂႃႇပဵၼ်ၼၼ် ပေႃးၼႆၵေႃႈ ယၢပ်ႇဝႃႈၼႆ။ တႃႇတေၶိုၼ်းမႃးပဵၼ်ၽဝၵူၼ်းၼႆႉ ၶၢၼ်ၸႂ်ၼႃႇဝႃႈၼႆ။ ဢၼ်ၼႆႉဢႃႈ ၽြႃးပဵၼ်ၸဝ်ႈ ၼၼ်ႉၸင်ႇဝႃႈ ၼေႃႈ တႃႇဝုၼ်ႇပုၼ်ႈၽွၼ်းႁဝ်းဢႃႈ မၢႆၼိုင်ႈၼႆႉ ၼင်ႇႁိုဝ်တေဢမ်ႇၵႂႃႇတူၵ်းဢပႄႇသီႇပႃး ဢၼ်ၼႆႉ ဢယေးယႂ်ႇလမ်ႇလွင်ႈဢိူဝ်ႈၼႃႇ ၼေႃႈ။ တႃႇဝုၼ်ႇပုၼ်ႈၽွၼ်းမၢႆသွင် မႃးၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈၵေႃႈ ၶဝ်ႈလိူဝ်ၵိၼ် ငိုၼ်းလိူဝ်ၸၢႆႇ ယူႇတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၸႃႉ ပိူၼ်ႈလူႇၵေႃႈ ႁဝ်းလူႇလႆႈ၊ ပိူၼ်ႈႁဵတ်းၵၢၼ်ၵုသူဝ်ႇၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵိၼ်လႆႈ ႁဝ်းၵိၼ်လႆႈ၊ ပိူၼ်ႈၼုင်ႈလႆႈ ႁဝ်းၼုင်ႈလႆႈ၊ ပိူၼ်ႈၸႂ်ႉပိူၼ်ႈၸၢႆႇၵေႃႈ ႁဝ်းၸႂ်ႉလႆႈၸၢႆႇလႆႈ၊ ဢမ်ႇၼႆ ၼႃႈလဵၵ်ႉတႃၼွႆႉ ၼင်ႇႁိုဝ်တေပဵၼ်ၸိူင်ႉၼၼ်ၼႃႇ။ ပဵၼ်ၵူၼ်းၵေႃႈ ၼင်ႇႁိုဝ်တေပဵၼ်ၵူၼ်းထၢၼ်ႈသုင် ၼေႃႈ၊ တူဝ်ၵေႃႈလီ တႃၵေႃႈလီ တိၼ်လီ မိုဝ်းလီ ၸႂ်လီ တဵမ်ၸႅပ်ႈတဵမ်တႅၵ်ႈ ဢမ်ႇယွင်ႇဢမ်ႇမႃႉ ဢမ်ႇဢႃႉဢမ်ႇဢၢင်ႈ၊ မႃးပဵၼ်ၵူၼ်းၵေႃႈ မီးႁၢင်ႈမီးၽၢင် မီးတၢင်းလၵ်းတၢင်းလႅမ်တဵမ်တူဝ်၊ ၸီးၸိမ်ႇဢုၵ်ႉၸႃႇၵေႃႈ ၶဝ်ႈလိူဝ်ၵိၼ် ငိုၼ်းလိူဝ်ၸၢႆႇ။ ပေႃးပဵၼ်ၸိူင်ႉၼၼ် ဢမ်ႇၸႂ်ႈႁႃႉ၊ ၸႂ်ႈၼေႃႈ။ ၼႃႈၵေႃႈဢမ်ႇလဵၵ်ႉ တႃၵေႃႈဢမ်ႇၼွႆႉ၊ ပိူၼ်ႈႁဵတ်းၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၸႂ်ႉလႆႈ ႁဝ်းၸႂ်ႉလႆႈ၊ ပိူၼ်ႈၸၢႆႇ ႁဝ်းၸၢႆႇလႆႈ၊ ပိူၼ်ႈယိပ်းပိူၼ်ႈတိုဝ်း ႁဝ်းယိပ်းလႆႈတိုဝ်းလႆႈ၊ ၶဵင်ႇၼႆႉ ပိူၼ်ႈၶီႇလူတ်ႉၶီႇၵႃးၸိူင်ႉၼႆ ႁဝ်းၵေႃႈၶီႇလႆႈ။ ဢမ်ႇလႆႈၼႃႈလဵၵ်ႉတႃၼွႆႉ။ မႃးပဵၼ်ၵူၼ်းၵေႃႈ ၼင်ႇႁိုဝ်တေလႆႈပဵၼ်ၵူၼ်းမဵဝ်းၼၼ်ႉၼႃႇ ဢယေးယႂ်ႇဝႃႈၼႆ။ မႃးပဵၼ်ၵူၼ်းၵေႃႈ ၸဝ်ႈဢိူၺ်း ဢၼ်ၵိၼ်ဢမ်ႇမီး ဢၼ်ၼုင်ႈဢမ်ႇမီး ဢၼ်ဝႆႈဢမ်ႇမီး ၶၢၼ်ၸႂ်ၼႆႉ ပေႃးလႆႈၶေႃၵိၼ်ယွၼ်းၵိၼ် ပေႃးၼႆ တေၸေႃႇႁႃႉ ပဵၼ်ၵူၼ်းၵေႃႈ ဢမ်ႇၸေႃႇလူး။ ႁူဢမ်ႇလီ တႃဢမ်ႇလီ တိၼ်ဢမ်ႇလီ မိုဝ်းဢမ်ႇလီ မႃးပဵၼ်ၵူၼ်းႁူင်ၵဝ်ႇ ႁူၵေႃႈၼူၵ်ႇ တႃၵေႃႈမွတ်ႇၼႆ တေလီယူႇႁႃႉၼႃႇ။ ဢၼ်ၼႆႉၵေႃႈ ဢမ်ႇလီၼႄႇ။ မႃးပဵၼ်ၵူၼ်းႁေ ဢမ်ႇတဵမ်ၸႅပ်ႈတဵမ်ပျႃး ယွင်ႇယွင်ႇမႃႉမႃႉ ဢမ်ႇႁူႉတီႈလီတီႈလႂ်ႁေ မဵဝ်းၼၼ်ႉၵေႃႈမီးလႃႈ။ ၸွင်ႇၶႂ်ႈပဵၼ်ၼႆ မဵဝ်းၼၼ်ႉ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၼႃႇ။ မႃးပဵၼ်ၵူၼ်းၵေႃႈလီ မႃးပဵၼ်ၽီၵေႃႈလီ၊ ပဵၼ်ၵူၼ်းၵေႃႈ ပဵၼ်ၵူၼ်းလီ ႁူႉၵိၼ် ႁူႉလူႇ ႁူႉၽြႃး ႁူႉတြႃး ႁူႉသင်ႇၶႃႇ ႁူႉတႃႇၼ ႁူႉသီႇလ ႁူႉၽႃႇဝၼႃႇ မိူၼ်ၸိူင်ႉသူမိူဝ်ႈလဵဝ်ၼႆႉ။ တႃႇတေမႃးပဵၼ်ၵူၼ်းၸိူင်ႉၼႆၼႆႉ ဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်းႁဝ်းၼႆႉ။ မႃးပဵၼ်ၵူၼ်းၵေႃႈ ၼင်ႇႁိုဝ်တေလႆႈပဵၼ်ၵူၼ်း ဢသၢၵ်ႈသုင်သုင်ယူႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢမ်ႇလႆႈၼႃႈလဵၵ်ႉတႃၼွႆႉႁေ ၸိူင်ႉၼၼ်ၼႆႉ ဢၼ်ၼၼ်ႉ ဢယေးယႂ်ႇဝႃႈၼႆ။ လွင်ႈၸႂ်ႈ မီးၵႂႃႇသွင်မဵဝ်း တႃႇဝုၼ်ႇ ၼေႃႈ။ ၵမ်းၼႆႉ တႃႇဝုၼ်ႇမၢႆသၢမ် တႃႇၽဝၸၢတ်ႈပၢၼ်ႁဝ်း တေၸွတ်ႇတေလွတ်ႈၼႆႉဢႃႈ ၵႂႃႇတေလႆႈၼိပ်ႉပၢၼ်ႇၼႃႇ။ ပေႃးဢမ်ႇလႆႈၼိပ်ႉပၢၼ်ႇ ပေႃးၼႆ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈတႄႉၸႂ်ႈယူႇ။ ပီယၢဝ်းၶၢဝ်းႁိုင်မႃး ၵႄႇလဝ်ႈထဝ်ႈၶိင်းမႃး တိၵ်းတိၵ်းဢဝ်ၼႃႇ။ ႁူၼႆႉ ဢမ်ႇၶႂ်ႈၼႃၵေႃႈၼႃ တႃဢမ်ႇၶႂ်ႈမူဝ်းၵေႃႈမူဝ်း ႁူဝ်ဢမ်ႇၶႂ်ႈႁွၵ်ႇၵေႃႈႁွၵ်ႇလႄႈ ၶဵဝ်ႈဢမ်ႇၶႂ်ႈဝၢင်းၵေႃႈဝၢင်း ၵႃးဢမ်ႇၶႂ်ႈၺႅမ်ႇၵေႃႈၺႅမ်ႇ ၼိူဝ်ႉၼင်ဢမ်ႇၶႂ်ႈႁဵဝ်ႇၶႂ်ႈယၢၼ်းၵေႃႈႁဵဝ်ႇမႃးယၢၼ်းမႃးလႄႈ ပေႃးပဵၼ်ၸိူင်ႉၼၼ် ၸွင်ႇၸွင်ႇၵေႃႈ ဢူဝ်ႈ ၶၢၼ်ၸႂ်ၸဝ်ႈဢိူၺ်း ၸႂ်ႈဢႃႈ။ ပေႃးပဵၼ်ၸိူင်ႉၼၼ် တေလီၵႃႈလႂ်ၵေႃႈ ၼေႃႈ။ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈႁေ တႃႇၵေႃႈ ပီယၢဝ်းၶၢဝ်းႁိုင်မႃးၼႆ တုၵ်ႉၶဢၼ်ယႂ်ႇမႃးတိၵ်းတိၵ်း။ ၸွင်ႇသူႁၼ်ၼႃႈၵူၼ်းထဝ်ႈ ႁၼ်ၼုမ်ႇၸႂ်ႈႁႃႉ။ ၼိုင်ႈၵႄႇလဝ်ႈထဝ်ႈၶိင်းမႃး ၼိုင်ႈၶႅၼ်းၼႃႇ ၵမ်ႈၽွင်ႈ ပေႃးလႆႈႁွပ်ႇလုၵ်ႉႁွပ်ႇၼွၼ်းယူႇၼႆ ၶႂ်ႈပဵၼ်ႁၢင်ႈယူႇၼႃႇ လႅပ်ႈၸေႃႇႁႃႉ။ ဢမ်ႇၸေႃႇလူး ပေႃးပဵၼ်ၸိူင်ႉၼၼ်။ ႁဝ်းၸိူဝ်းၼႆႉ ပေႃးဢမ်ႇလႆႈၼိပ်ႉပၢၼ်ႇၼႆ ၵဝ်တေၵႂႃႇဢၢၼ်းပဵၼ်သူ တေဝႃႈလႆႈႁႃႉၼႆ။ ဝႃႈလႆႈဝႃႈ ၼိုင်ႈပီယၢဝ်းၶၢဝ်းႁိုင်မႃး ပဵၼ်မႃးတိၵ်းတိၵ်း ၼႃႇမႃးတိၵ်းတိၵ်း ၸိူင်ႉၼႆ ဢမ်ႇၶႂ်ႈပဵၼ်ၼမ် တေၵႂႃႇပႅတ်ႈၵႃႈလႂ် လႆႈယဝ်ႉၼႃႇ။ ၼႆၼႃႇ ပေႃးဢမ်ႇပႆႇလႆႈၼိပ်ႉပၢၼ်ႇ ပေႃးၼႆ ၽဝၸၢတ်ႈပၢၼ်ၼႆႉ ဢမ်ႇပႆႇသုတ်းပႆႇသဵင်ႈလႄႈ ပေႃးဢမ်ႇသုတ်းဢမ်ႇသဵင်ႈ ပေႃးၼႆၵေႃႈ မႂ်းၼေႃႈ တေဢဝ်ဝၼ်းၵိူတ်ႇမႃး သဵင်ႁွင်ႉသဵင်ႁႆႈ ပေႃးပၼ်းမိူင်းၵႂႃႇၵမ်းလဵဝ်ဝႃႈ တုၵ်ႉၶ ၼေႃႈ။ တမ်ႈပႆႇဢွၵ်ႇတွင်ႉ မိူဝ်ႈယူႇၼႂ်းတွင်ႉၼႂ်းၼဵင်ၵေႃႈ ဢႃးလိူဝ်ႈၸဝ်ႈဢိူၺ်း ၸွင်ႇလႅပ်ႈၸေႃႇႁႃႉ ယူႇၼႂ်းတွင်ႉၼႆႉႁႃႉ သူဝူၼ်ႉတူၺ်းလူး။ ထူဝ်းၼႆႉဝႃႈ ပေႃးႁႂ်ႈယၢမ်းမႄႈ မီးတၢင်းႁူႉ တၢင်းလၵ်းတၢင်းလႅမ် တၢင်းသၢၵ်ႈသႃႇဢိတ်းဝႃႈၼႆ မႄႈၵမ်ႈၽွင်ႈမႃး ႁူႉ တၢင်းႁူႉၵေႃႈဢမ်ႇမီး တၢင်းလၵ်းတၢင်းလႅမ်ၵေႃႈဢမ်ႇမီး မဵဝ်းလီၵိၼ်ႁႃႉ ဢမ်ႇလီၵိၼ်ႁႃႉ မၢင်ၵေႃႉယဝ်ႉယဝ်ႉ ၵမ်းၵေႃႈ ၶႂ်ႈၵႂႃႇၼႂ်းဝဵင်းၵေႃႈ တေၵႂႃႇၵိၼ်တမ်သူမ်ႈမိူင်းထႆးၵဝ်ၼႆတႄႉ ဢႃးလူဝ်း ၽဵတ်းၵေႃႈၽဵတ်း သူမ်ႈၵေႃႈသူမ်ႈ ဢႃးလူဝ်း လွၼ်ႉဢၼ်ယူႇၼႂ်းတွင်ႉၼၼ်ႉၼႃႇ ပဵၼ်ငလဵၼ်းငလၢႆးဝႆႉဝႃႈ လိူတ်ႇၵေႃႈလိူတ်ႇ မႆႈၵေႃႈမႆႈ သႅပ်ႇၵေႃႈသႅပ်ႇ ဢလူဝ်း ပေႇၸႂ်ဝႃႈၼႆ ၼေႃႈ။ မဵဝ်းဢၼ်လီၵိၼ် ဢၼ်မဵဝ်းၶူမ်မဵဝ်းၶၼ်းၵေႃႈၵိၼ်လႄႈ ၵမ်ႈၽွင်ႈၼႆႉ ဢူဝ်း ၼႂ်းတွင်ႉၵဝ်ၼႆႉ မီးလွၼ်ႉ ပေႃးၵဝ်ဝႃႈၵိၼ်မဵဝ်းၶူမ်မဵဝ်းၶၼ်းၵေႃႈ လွၼ်ႉၵဝ်ၼႆႉ တေၶူမ်ၶူမ်ၶၼ်းၶၼ်း ၼႆ တေယူႇယၢပ်ႇ ၼႆၵေႃႈ ဢမ်ႇဝူၼ်ႉပႃး ႁူႉဢဝ်မၼ်းၸိူၵ်ႈဢဝ်ၸႂ်ဝႃႈၵူၺ်း။ မီးမဵဝ်းၼၼ်ႉ ပေႃးၵႂႃႇၺႃးမႄႈမဵဝ်းၼၼ်ႉတႄႉ ဢူဝ်း လွၼ်ႉဢၼ်ယူႇၼႂ်းတွင်ႉဢႃႈ ၶၢဝ်းတၢင်း 9 လိူၼ် 10 လိူၼ်ဢႃႈ ပဵၼ်ငလဵၼ်းငလၢႆးဝႆႉဝႃႈ။ မၢင်ပွၵ်ႈၶဝ်ၵႂႃႇႁေႃးတြႃး ၼွၵ်ႈၼႃးပၢင်ႇ မၢင်တီႈ မီးၼႃႇ တၵႃႇမႃႉၶဝ် ဢူဝ်း ပုင်ႇပေႃးယႂ်ႇၼႃႇဝႃႈ တိုၵ်ႉလမ်းဝူဝ်းလမ်းၵႂၢႆးယူႇ ၼွင်ႉၸႃႉ။ လူဝ်ႇလွၼ်ႉဢၼ်ယူႇၼႂ်းတွင်ႉ တေမိူၼ်ႁိုဝ်ၼၼ်ႉ ပေႃးၼၼ် ပိူၼ်ႈသႂ်ႇသွင်ႇႁႂ်ႈၶဝ်ၵႂႃႇႁဵတ်းၼႆ ဢူဝ်း ႁူဝ်ပေႃးၶိုၼ်ႈပေႃးၶႆႈ ဢူဝ်း တၢင်ႇတႄႉ ၸွင်ႇလႅပ်ႈၸေႃႇဢႃႈ။ မိူၼ်ၼၼ်ၼေႃႈၼႃႇ။ ပေႃးၵႂႃႇႁဵတ်းၸိူင်ႉၼၼ် ပေႃးၼႆႁိုဝ် ဝႃႈၵိူတ်ႇမႃး လွၼ်ႉၶဝ် ပေႃးတဵမ်ၸႅပ်ႈတဵမ်ပျႃးဝႆႉ။ ႁဵတ်းဢၼ်ၼႆႉ ၶွင်လွၼ်ႉၼႆႉ ၼုမ်ႇၼုမ်ႇဝႆႉလႄႈ ဢေႃႈ ၼႆႉ တမ်ႇပႆႇၵမ်ႈ တမ်ႇပႆႇၵမ်ႈ တမ်ႇပႆႇ တမ်ႇတိုၵ်ႉပဵၼ် ၶႂ်ႈပဵၼ်ၼမ်ႉယူႇလႄႈ ၸႂ်ႈၼႃႇ။ ပေႃးမၼ်းဢဝ်ၶဝ်ၶွၼ်းၶွၼ်း ဝဵၼ်ပုၵ်ႉဝဵၼ်ပၵ်ႉဝႆႉၼႆ ၵႂႃႇၶီႇထူဝ်ႇလႆႈၵီႈဢၼ်ပဝ်ႇမၼ်းဝႃႈ ၵႂႃႇၶီႇသႅင်ႇၵႄႇ မၼ်းၶီႇတၢင်းၵျၢမ်း ဝဵၼ်ပုၵ်ႉဝဵၼ်ငၢဝ်းၵႂႃႇ ပေႃးၼႆတႄႉ ဢူဝ်း လွၼ်ႉၼႂ်းတွင်ႉၼၼ်ႉၼႃႇ ဢေႃႈ မၼ်းၼႆႉ ၶဝ်ၶွၼ်းၶွၼ်း မူႇလိူတ်ႈဢွၼ်ႇ ဢၼ်ၵွတ်ႇဝႆႉ ဢၼ်ပဵၼ် ယၢင်ႇၼၼ်ႉၼႃႇ မူႇ ဢေႃႈ မၼ်းၼၼ်ႉၼႃႇ မူႇလိူတ်ႈမၼ်းၶၢတ်ႇမူတ်းဝႃႈၼႆ။ မေႃယႃၶဝ်တင်းလၢတ်ႈဢူၺ်းၼႆႉ မၢင်ပွၵ်ႈၸဝ်ႈတူၺ်းယူႇၼႂ်းယူႇထုပ်ႉၸိူဝ်းၼၼ်ႉ ပေႃးဝႃႈလွၼ်ႉႁဝ်းတိုၵ်ႉၵေႃႉလဵၵ်ႉ ပေႃးၼႆ ဝႅၼ်ၵျွၵ်ႉဝႅၼ်မဝ် ၼၼ်ႉၵေႃႈ ၵိူတ်ႇဢွၵ်ႇမႃးဝႃႈ လွၼ်ႉၼႆႉ ပေႃးလွၼ်ႉတိုၵ်ႉၵိူတ်ႇ တိုၵ်ႉၼုမ်ႇၼၼ်ႉ ပေႃးၼႆ တူဝ်သီႇမႅပ်ႉၶဝ် တိုၵ်ႉတူင်ႉယွၵ်းယွၵ်းၼႆႉ ၸွင်ႇသူယၢမ်ႈႁၼ် ပွင်ႇဝႅပ်ႇ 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 ႁဵတ်းၼႆၼႆႉ ပႆႇၵႅၼ်ႇၼႄႇ ၸႂ်ႈ မိူဝ်ႈၽွင်းၼၼ်ႉ ဢွၵ်းဢွၵ်းၶဝ်ပႆႇၵႅၼ်ႇ တိုၵ်ႉပဵၼ်ၼမ်ႉမူႇၼႆႉ ၵမ်ႈၽွင်ႈၼႆႉ ၵႂႃႇႁွပ်ႇႁႂ်ႈၶဝ်ၶွၼ်းၶွၼ်း ဝဵၼ်ဝုၵ်ႉဝဵၼ်ဝၵ်ႉ ႁဵတ်းၸိူင်ႉၼႆဢႃႈ။ ပေႃးႁဵတ်းၸိူင်ႉၼႆ ၵမ်ႈၽွင်ႈၼႆႉ တၢင်းသႂ်ႇၼႂ်းဢူႇႁႂ်ႈဢိုၼ်း တၢင်းလီၵွၼ်ႇဝႃႈၼႆ။ ၵမ်ႈၽွင်ႈဢိုၼ်းလွႆးလွႆး ဢမ်ႇၸႂ်ႈၵၼ် မီးၵမ်ႈမၢင်ႁႅင်းၼႆႉၼႃႇ လွၼ်ႉၼႆႉ မၼ်းမဝ်းႁဵဝ်ႈလႄႈ လပ်းၵႂႃႇၵူၺ်းဝႃႈၼႆ။ မၼ်းၶႂ်ႈၼွၼ်းၼႆႉၼွၼ်း ဢမ်ႇၸႂ်ႈဝႃႈ ၼႆႉသြႃႇဝုၼ်ႇၶဝ်လၢတ်ႈမႃးၼႆႉၼႃႇ။ ဢွၵ်းဢေႃမၼ်းၼႆႉ ၵိင်ႈၵႂႃႇၵိင်ႈမႃး ႁဵတ်းၼႆႁိုဝ် ဢၼ်ပဵၼ်မူႇလိူတ်ႈ ဢၼ်ၵွတ်ႇဝႆႉ ဢွၵ်းဢေႃမၼ်းၼၼ်ႉၼႃႇ မၢင်ဢၼ်ၼႆႉ ၶၢတ်ႇၵႂႃႇၼႃႇ။ ၼၼ်ႉၸင်ႇဝႃႈ ၵမ်ႈၽွင်ႈလွၼ်ႉၼႆႉ ၵိူတ်ႇမႃးၼႆႉ ႁၢင်ႈၶႂ်ႈၸွင်ႇၸွင်ႇဝႆႉ ၼေႃႈ မိူၼ်မိူၼ်ထိုဝ်ထိုဝ်ဝႆႉ ဢမ်ႇတဵမ်ၵျၢပ်ႈတဵမ်ပျႃး လၢတ်ႈၵေႃႈ ဢမ်ႇဢဝ်သူပ်းဢဝ်ၵႂၢမ်း ဢမ်ႇလႅတ်းဢမ်ႇသဵဝ်ႈၼွင်ႉ ပဵၼ်ၸိူင်ႉၼၼ်ၵႂႃႇဢဝ်ၼႃႇ။ ၶွင်ဢဵၼ်မူႇလိူတ်ႈမၼ်းၶၢတ်ႇဢဝ်ၼႃႇ ၵမ်ႈၽွင်ႈ ဢဵၼ်ဢႃႇယုင်ႇၸေႃးမၼ်း ဢွၵ်းဢေႃမၼ်း မၢင်ဢၼ်ၼႆႉ မၼ်းၶၢတ်ႇၵႂႃႇဢဝ်ၼႃႇ။ ႁဝ်းဢမ်ႇသမ်ႉၶျၢင်ႇဢႃႈ ၼေႃႈ ၵေႃႈပဵၼ်ၸိူင်ႉၼၼ်ဝႃႈၼႆ။ ပေႃးၵႂႃႇၺႃးမႄႈၸိူင်ႉၼၼ်တႄႉ ၶၢၼ်ၸႂ်ယဝ်ႉ။ တမ်ႈပႆႇၵိူတ်ႇပဵၼ်ၵူၼ်း ပေႃးၶၢၼ်ၸႂ်ဢေႃႈ မၼ်းၼႃႇ။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ် လီၵူဝ်ဢႃႈ။ ပေႃးၵုသူဝ်ႇႁဝ်းဢမ်ႇမီး ပေႃးၼႆ ၵႂႃႇၺႃးမႄႈမဵဝ်းၼၼ်ႉ ဢႃးလူဝ်း ၶၢၼ်ၸႂ် ပေႉၸႂ် မီးၼႃႇ ၵမ်ႈၽွင်ႈ။ ၵိူတ်ႇဢွၵ်ႇမႃး ဢမ်ႇတဵမ်ၵျၢပ်ႈတဵမ်ပျႃး ၵမ်ႈၽွင်ႈ ဢဝ်ပဵၼ်ၸိူင်ႉၼၼ်ၵႂႃႇၵေႃႈမီးၼႃႇ။ ယွၼ်ႉပိူဝ်ႈႁဝ်းဢမ်ႇမေႃလုမ်းလႃး ၼႆႉ ပေႃးၵႂႃႇၺႃးမႄႈဢၼ်လီ ပေႃးၼႆတႄႉ ပေႃးတေၵိၼ်ၼမ်ႉၵတ်းၼႂ်းတူႈ ပေႃးၼႆၵေႃႈ ဢေႃႈ ၼႂ်းတွင်ႉၵဝ်ၼႆႉ မီးလုၵ်ႈဢွၼ်ႇဢိူဝ်ႈ မီးလုၵ်ႈဢိူဝ်ႈ။ ပေႃးၵဝ်ၵိၼ်ၼမ်ႉၵတ်းၵတ်း ပေႃးၼႆ မၼ်းတေယူႇယၢပ်ႇဢိူဝ်ႈ မၼ်းဝူၼ်ႉဝူၼ်ႉမႅၼ်ႈၵမ်းလဵဝ်။ ၼမ်ႉဢၼ်ၵတ်းၼႃႇၵေႃႈဢမ်ႇၵိၼ်၊ ၼမ်ႉမႆႈဢၼ်မႆႈၼႃႇၵေႃႈဢမ်ႇၵိၼ်၊ တေလႆႈၵိၼ်ဢၼ်ဢုၼ်ႇဢုၼ်ႇၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းတေၵိၼ်ဢီႈသင်ၵေႃႈ မၼ်းတေၵိၼ်ဢၼ်ၽဵတ်းၼႆၵေႃႈ ဢေႃႈ ၼႂ်းတွင်ႉၵဝ်ၼႆႉ မီးလုၵ်ႈဢွၼ်ႇဢိူဝ်ႈ၊ ၵူဝ်မၼ်းယူႇယၢပ်ႇ ၵူဝ်မၼ်းလိူတ်ႇ ၵူဝ်မၼ်းမႆႈ ၵူဝ်မၼ်းၽဵတ်းဢေႈ။ တေၵႂႃႇၵိၼ်သူမ်ႈၼႆၵေႃႈ ဢေႃႈ ၵူဝ်လုၵ်ႈၵဝ်သႅပ်ႇဢေႈ။ တေၵႂႃႇၵိၼ်ထူဝ်ႇမဵဝ်းတွင်ႉၵႃႈတွင်ႉပွင် ဢေႃႈ ၵူဝ်လုၵ်ႈဢွၼ်ႇၵဝ်တွင်ႉၵႃႈတွင်ႉပွင်ဢေႈ။ ၼႆႉ ပေႃးဢၼ်မီးတၢင်းႁူႉ ဢမ်ႇၵိၼ်လႄႈ ၵႂႃႇၵိၼ်မဵဝ်းၶူမ်မဵဝ်းၶၼ်း မဵဝ်းမၢၵ်ႇဢၢင်ႇၶၢင်လူင်ဝႃႈ မၢၵ်ႇလိၼ်ႉၸၢင်ႉလူင်ဝႃႈ ၸိူင်ႉၼႆၵေႃႈ ဢမ်ႇၵိၼ်ဝႃႈ ၼႃႇ။ ပေႃးပဵၼ်ၸိူင်ႉၼၼ် လွၼ်ႉဢၼ်ယူႇၼႂ်းတွင်ႉၼႆႉ ဢမ်ႇသႃႇၼႃႇ ၼေႃႈ။ တႃႇတေၵႂႃႇၶီႇသႂ်ႇၵဵဝ်ႇ ၵႂႃႇတၢင်းၵျၢမ်းဢဝ် ဝဵၼ်းမုင်ႉဝဵၼ်းငၢင်ႈၵႂႃႇၵေႃႈ မၼ်းႁဵတ်း၊ တႃႇတေၶီႇထူဝ်ႇလႆႈၵီႇ ဢဝ်ၶဝ်ႇၶဝ်ႇၶွၼ်းၶွၼ်းၵႂႃႇၵေႃႈ ဢမ်ႇႁဵတ်းဢဝ်ၼႆ။ တေႃႈ ၵႂႃႇပႆပႆ မိူၼ်ၸိူင်ႉယေႃးၵီႇၵေႃႉဝႆႉၼႆႉ ၵႂႃႇလွႆးလွႆး ပႆလွႆးလွႆး လုၵ်ႉလွႆးလွႆး ၼင်ႈလွႆးလွႆး ၸိူင်ႉၼၼ်ၼႆႉ ဝဵၼ်းပုၵ်ႉဝဵၼ်းပၵ်ႉ လမ်းမူတ်းလမ်းၵွႆးၼႆႉ ပိူၼ်ႈဢမ်ႇႁဵတ်းဢဝ်ၼႆႉ ပေႃးမီးတွင်ႉမႃး ၼေႃႈ။ ပေႃးၵႂႃႇၺႃးမႄႈၸိူင်ႉၼၼ်ၼႆ သႃႇဝႃႈၼႆႉ ၸွင်ႇၸႂ်ႈ။ လူဝ်ႇမႄႈမၢင်ၵေႃႉၼႆႉ မၼ်းႁူႉၽၢႆႇႁႃႉ ၵမ်းတေႃႇလူင် ၵႂႃႇၼႂ်းလႅတ်ႇမႃး မႆႈမႆႈလိူတ်ႇလိူတ်ႇမႃး ပေႃးၼႆၼႆႉ မႃးဢဝ်ၼမ်ႉၼႂ်းတူႈ ဢဝ်မၢင်ၵလုၵ်ႉ ၵလုၵ်ႉ ၵလုၵ်ႉၼႆႉ ဢၼ်ႁူႉ လွၼ်ႉဢၼ်ယူႇၼႂ်းတွင်ႉၼၼ်ႉၼႃႇ ၶွင်ၼိူဝ်ႉၼုမ်ႇၼုမ်ႇၵူၺ်းလႄႈ ၸႂ်ႈႁႃႉ။ မၢင်ပွၵ်ႈၼႆႉၵေႃႈ ပဵၼ်တွင်ႉမႆႈၼမ်ႉၼဵင်ႈမႂ်းၼႆႉၵေႃႈ မႂ်းၼမ်ႉၼဵင်ႈမႃး ပဝ်ႇပဝ်ႇသူတ်းသူတ်း ဢိုၵ်းဢိုၵ်းၼႆတႄႉ ဢႃးလူဝ်း လွၼ်ႉဢၼ်ယူႇၼႂ်းတွင်ႉၼႆႉ ၶၢၼ်ၸႂ်ဝႃႈ ၶၢၼ်ၸႂ်ဝႃႈၼႆ ၸႂ်ပေႃးၶႂ်ႈၶၢတ်ႇဝႃႈၼႆ။ ဢၼ်ၼႆႉ ၸွင်ႇသူလဵပ်ႈႁဵၼ်း ၸဝ်ႈတႄႉလဵပ်ႈႁဵၼ်းဢိူဝ်ႈ၊ ၸဝ်ႈတႄႉတူၺ်းဢိူဝ်ႈ၊ ၽြႃးပဵၼ်ၸဝ်ႈၵေႃႈႁေႃးဢိူဝ်ႈ။ ဢၼ်ၼႆႉၼႃႇ ၼေႃႈ၊ ၼၼ်ႉၼႃႇ ဢၼ်ပိူၼ်ႈဝႃႈ လူႇၵၢၼ်ႇလူႇၵျွင်းလႄႈၼႃႇ၊ ပေႃးမီးၵၢၼ်ႇမီးၵျွင်း ပေႃးႁဝ်းလႆႈလူႇၵၢၼ်ႇလူႇၵျွင်း မီးၵုသူဝ်ႇလူႇၵၢၼ်ႇလူႇၵျွင်း လူႇၸွပ်ႈလူႇသႃလႃးၸိူဝ်းၼႆႉ ပေႃးမီးၵုသူဝ်ႇၸိူင်ႉၼၼ် ပေႃးၼႆ ၵုသူဝ်ႇဢၼ်ၼၼ်ႉၼႃႇ ၵႂႃႇၺႃးမႄႈလီဝႃႈ ၵႂႃႇၺႃးမႄႈဢၼ်မီးတၢင်းႁူႉဝႃႈ တေၵိၼ်သင်ၵေႃႈ ဝူၼ်ႉတႃႇလုၵ်ႈဢွၼ်ႇမၼ်းတႃႇသေႇဝႃႈၼႆ။ ဢၼ်ၼႆႉၼႃႇ ပေႃးပဵၼ်ၸိူင်ႉၼၼ် သၢၵ်ႈသႃႇဝႃႈၼႆ ၼေႃႈ။ ပေႃးဝႃႈ ၵုသူဝ်ႇလူႇၵၢၼ်ႇလူႇၵျွင်း ၸရွပ်ႈသႃလႃးၸိူဝ်းၼႆႉၵေႃႈ ႁဝ်းဢမ်ႇလူႇမႃးႁႂ်ႈပွၵ်ႈ၊ ပိူၼ်ႈလူႇၵႂႃႇႁူမ်ႈလူႇႁူမ်ႈတၢၼ်းၵေႃႈ ဢမ်ႇမီးသေပွၵ်ႈ ပေႃးၼႆတႄႉ ၺႃးဝႃႈ ၵူၼ်းမဵဝ်းၼၼ်ႉတႄႉ ပေႃးတေၵိူတ်ႇမႃး ပေႃးၼႆၵေႃႈ ဢႃးလူဝ်း မေႃမိပ်ႇမေႃၽၼ်းၶဝ် သွင်သၢမ်ၵေႃႉဢႃႈ၊ ၵမ်ႈၽွင်ႈလၵ်ႉ ၵမ်ႈၽွင်ႈၸၼ် ၵမ်ႈၽွင်ႈဢီးၶဝ်ႈ ၵမ်ႈၽွင်ႈဢီးဢွၵ်ႇ ၸိူင်ႉၸဝ်ႈတႃႇသႅင်ဝႃႈ ဢႃးလူဝ်း ၶၢၼ်ၸႂ်ၼႆႉၼႃႇ မၼ်းၼႃႇ ပဵၼ်ၸိူင်ႉၼၼ်ဝႃႈၼႆ ၶၢၼ်ၸႂ်ဝႃႈ ၶၢၼ်ၸႂ် ၸႂ်တၢႆ ပေႃးၶႂ်ႈဢွၵ်ႇဝႃႈၼႆၼႆႉၼႃႇ ၼေႃႈ။ ၼၼ်ႉလႄႈ သူတၵႃႇတေႁူႉႁဝ်းဝႃႈ ၸိူင်ႉၼႆလႄႈၼႃႇ ၼေႃႈ။ ၵိူတ်ႇၵေႃႈ ၵိူတ်ႇယၢပ်ႇၼႃႇဝႃႈ ၼေႃႈ။ ပေႃးဝႃႈ ဢမ်ႇမီးၵုသူဝ်ႇ ဢၼ်လူႇၵၢၼ်ႇလူႇၵျွင်း ၸရွပ်ႈသႃလႃးၸိူဝ်းၼႆႉ ဢမ်ႇလႆႈလူႇလႆႈတၢၼ်းမႃး ပေႃးၼႆ မိူဝ်ႈတေၵိူတ်ႇၵေႃႈ ၶၢၼ်ၸႂ်ဝႃႈ ၶၢၼ်ၸႂ်ဝႃႈၼႆ။ မၢင်ၵေႃႉ မႄႈပေႃးတၢႆ လုၵ်ႈပေႃးတၢႆဝႃႈ ဢေႈ ပဵၼ်ၼၼ်ဝႃႈၼႆ ၼေႃႈ။ ပေႃးမီးၵုသူဝ်ႇ လႆႈလူႇၵၢၼ်ႇလူႇၵျွင်း လူႇၸရွပ်ႈသႃလႃးၸိူဝ်းၼႆႉ ပေႃးမီး ပေႃးၼႆႁႃႉ မိူဝ်ႈၵိူတ်ႇၵေႃႈ ဢူဝ်း ငၢႆႈဝႃႈငၢႆႈ။ မိူၼ်ၸိူင်ႉၼင်ႇ ပေႃးႁဝ်းႁႄႉၼမ်ႉယၢတ်ႇႁဝ်းၼၼ်ႉ မိူၼ်ၸိူင်ႉၼမ်ႉဢွၵ်ႇမႃး ၼႂ်းသူပ်းငွႆးၼမ်ႉယၢတ်ႇႁဝ်းၵူၺ်းဝႃႈ ငၢႆႈငၢႆႈၵူၺ်းဝႃႈ။ သွၼ်ႁဝ်းၵိူင်းႁဵတ်းၼႆ ပေႃးဢွၵ်ႇမႃးၵမ်းလဵဝ်ဢႃႈ ၸွင်ႇလႆႈမိပ်ႇႁဵတ်း ၸွင်ႇလႆႈၼဵင်ႇဢွၵ်ႇမႃး ဢႅတ်းဢႅတ်း ၸိူင်ႉပိူၼ်ႈ ၼမ်ႉလႆႈ ၼမ်ႉပဵၼ်ၼၼ်ၸႃႉ။ ပေႃးႁဝ်းႁဵတ်းၼႆ ဢွၵ်ႇမႃးဢမ်ႇၸႂ်ႈ။ မိူၼ်ၼႆဝႃႈၼႆ။ ပေႃးမီးၵုသူဝ်ႇ လူႇၵၢၼ်ႇလူႇၵျွင်း ၸရွပ်ႈသႃလႃးၸိူဝ်းၼႆႉ ပေႃးၼႆၼႃႇ ယၢမ်းမႄႈၵေႃႈ မႄႈမီးတၢင်းႁူႉဝႃႈ ထိုင်တီႈဝၼ်းမၼ်း လိူၼ်မၼ်းၸေးမႃး ၵိူတ်ႇမႃးၼႆၵေႃႈ မိူၼ်ၸိူင်ႉၼမ်ႉဢွၵ်ႇမႃးၼႂ်းသူပ်းငွႆးၼမ်ႉယၢတ်ႇႁဝ်းၵူၺ်းဝႃႈ ငၢႆႈငၢႆႈၵူၺ်းဝႃႈၼႆ။ လူဝ်ႇမေႃမိပ်ႇမေႃၽၼ်းၼၼ်ႉ ၵမ်ႈၽွင်ႈဢီးၶဝ်ႈဢီးဢွၵ်ႇ ၵမ်ႈၽွင်ႈလၵ်ႉ ၵမ်ႈၽွင်ႈၸၼ် ၶႃပေႃးၶႂ်ႈၶၢတ်ႇ ၶေႃးပေႃးၶႂ်ႈၶၢတ်ႇ ၸိူင်ႉၼၼ်ၵေႃႈ မီးဝႃႈၼႆ ၼႃႇ။ ဢၼ်ၼႆႉ ၶႂ်ႈပၼ်ၼၢင်းၶႆႈၸႂ် ႁၢင်ႈႁႅၼ်းဝႆႉလႄႈ တႃႇပေႃးဝႃႈ ၸၢတ်ႈပၢၼ်ၸဝ်ႈၵဝ်ႇၼႆႉၼႃႇ ပေႃးႁဝ်းဢမ်ႇႁၢင်ႈႁႅၼ်း ၶဝ်တေႁႅၼ်းမၼ်းႁဝ်း ၸိူင်ႉၼႆ ၼေႃႈ။ ၵႃႈၵွႆႇသဵၼ်ႈ ဝႃႈပဵၼ်ဢၼ်ၼႆႉၼႃႇ။ ၼင်ႇႁိုဝ်တေဢမ်ႇပဵၼ်မၢၵ်ႇႁႅင်းဝႃႈ မၢၵ်ႇလႅင်းဝႃႈ ၸိူဝ်းၼၼ်ႉၼႃႇ ပိူၼ်ႈလႆႈတႅမ်ႈယႃႈၵႃႈၵွႆႇ ၸႂ်ႈ ပေႃးႁဝ်းၵႃႈၵွႆႇဝႆႉ ပေႃးၼႆ သႃႇ ၼႆႉ ပေႃးဢမ်ႇလႆႈၵႃႈၵွႆႇဝႆႉ ပေႃးပဵၼ်မႃး ပေႃးၼႆ ၶၢၼ်ၸႂ်ပီႈၸႂ်။ ဢၼ်ၼႆႉၵေႃႈ ၶႂ်ႈပၼ်ၼၢင်းၶႆႈၸႂ်ၼႆႉ ၽြႃးပဵၼ်ၸဝ်ႈ ဢမ်ႇႁေႃးမႃး ႁဝ်းတေႁူႉၼႆႉ ၸွင်ႇၸႂ်ႈ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၵၢၼ်ႁဵတ်းၵျွင်း ပိူၼ်ႈလူႇပိူၼ်ႈလွင်းၵၼ်လႄႈၼႆၵေႃႈ ယႃႇပေထီႇ ဢူဝ်း တႃႇပေႃးဝႃႈ ၸၢတ်ႈပၢၼ်ဢေႈ ႁၢင်ႈႁႅၼ်းၼႆႉ ၼေႃႈ။ ပေႃးႁဝ်းလူႇလႆႈတၢင်းလင်ၵေႃႈလီ ဢမ်ႇလူႇလႆႈတၢင်းလင်ၵေႃႈ မိူဝ်ႈၽွင်းပိူၼ်ႈလူႇပိူၼ်ႈတၢၼ်းၼၼ်ႉ ႁဝ်းၵႂႃႇၸွၼ်လူႇၸွၼ်တၢၼ်းၵေႃႈ ပဵၼ်ၸဝ်ႈတႃႇၼၵျွင်း ၸဝ်ႈတႃႇၼၸရွပ်ႈသႃလႃးၼႆႉ ပဵၼ်ဢဝ်ၼႆႉ ဢၼ်ၼႆႉၼႃႇ ၶႂ်ႈပၼ်ၼၢင်းၶႆႈၸႂ်။ ပေႃးႁဵတ်းၸိူင်ႉၼၼ် ပေႃးၼႆ သႃႇ ၼႆၼေႃႈ။ ပေႃးဝႃႈႁဝ်းတေၸွတ်ႇတေလွတ်ႈၼႆ ဢယေးဢမ်ႇယႂ်ႇၼႃႇ ၼေႃႈ။ တႃႇဝုၼ်ႇပုၼ်ႈၽွၼ်းမၢႆသၢမ် တႃႇႁဝ်းတေၸွတ်ႇတေလွတ်ႈၼႆႉ ပေႃးဢမ်ႇၸွတ်ႇဢမ်ႇလွတ်ႈ ပေႃးၼႆ တေၺႃးတိၵ်းတိၵ်းၼႃႇ ၸၢင်ႈၼႆႉ ၺႃးႁႃႉ တႄႇၼႂ်းတွင်ႉၼႂ်းၼဵင်ႈ ၵိူတ်ႇဢွၵ်ႇမႃး မိူဝ်ႈၵိူတ်ႇၵေႃႈၶၢၼ်ၸႂ် ၵိူတ်ႇဢွၵ်ႇမႃး တႃႇတေပဵၼ်ၵူၼ်းၵေႃႈ ဢမ်ႇငၢႆႈငၢႆႈ ၸွင်ႇငၢႆႈ။ ဢလူဝ်း မႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ တႃႇၵိၼ် တႃႇယမ်ႉ တႃႇၼုင်ႈ တႃႇဝႆ တႃႇယိပ်း တႃႇတိုဝ်း တႃႇၸႂ်ႉ တႃႇၸၢႆႇ တႃႇၵိုတ်း တႃႇထၢမ်း ၸဝ်ႈဢိူၺ်း။ ႁူဝ်ၶႆႈဢမ်ႇလႆႈၼွၼ်း ႁူဝ်ၶွၼ်းဢမ်ႇလႆႈယူႇလႄႈ ႁိူဝ်ႇၼႃႈၽၢၵ်ႇၵေႃႈ ၽႅဝ်ႁူဝ်မႄႈတိၼ်လႄႈ ၸွင်ႇၸႂ်ႈ။ ပေႃးၵႂႃႇၺႃး ဢူႈမႄႈၵေႃႈ ဢမ်ႇပေႃးမီးသင် ပေႃးၼႆတႄႉ ဢလူဝ်း ၶၢၼ်ၸႂ် ၼေႃႈ။ ႁဵတ်းႁႆႈႁဵတ်းၼႃး မၢင်ပွၵ်ႈၼႆႉ ၵမ်ႈၽွင်ႈ ပေႃးဝႃႈၼႃႇ ၵမ်ႈၽွင်ႈၶၢင်ႈၼႃႇ ၵူမ်ႈဝႃႈလိၼ်ဝႃႈ ၶဝ်ႈၵူၼ်ႈ ပေႃးမီးပဵၼ်တၢင်ႇ ၼႆဝႃႈၼႃႇ ၸွင်ႇတေလႆႈၵိၼ်ၼႆ ဢလူဝ်း ၶၢၼ်ၸႂ်ၼႆၼႃႇ ၵမ်ႈၽွင်ႈဝႃႈၼေႃႈ ၵူမ်ႈလိၼ် ၶဝ်ႈၵူၼ်ႈ ပေႃးမီးတၢင်ႇဝႃႈၼႆၼႃႇ ၸိူင်ႉၼၼ်ၼႃႇ ၶၢၼ်ၸႂ်ဢႃႈ ၸွင်ႇၸႂ်ႈ ၼေႃႈ။ ပေႃးႁဝ်းပႆႇလႆႈၼိပ်ႉပၢၼ်ႇ ပေႃးၼႆ ထူင်ထူင်ထဵဝ်းထဵဝ်းၼႃႇ။ ဢၼ်ၼႆႉ ဢၼ်ၼႆႉ ၶၢၼ်ၸႂ်တႄႉတႄႉဢႃႈ ၸွင်ႇၶၢၼ်ၸႂ် ႁမ်ႉၸွင်ႇႁူႉၶၢၼ်ၸႂ် ဢမ်ႇႁူႉဢႃႈ ၼေႃႈ။ ၵိူတ်ႇၼိူဝ်ငိုၼ်း ၵိၼ်ၼိူဝ်ၶမ်း ႁဵတ်းတႃႉၵေႃႈ ၵႄႇလဝ်ႈထဝ်ႈၶိင်းမႃးၵေႃႈ ၶၢၼ်ၸႂ်လႄႈ ၸွင်ႇၸႂ်ႈ။ ပဵၼ်ၸိူင်ႉၼႆဢႃႈ မၼ်းလီဢႃႈ။ တႃႇတေလႆႈၼိပ်ႉပၢၼ်ႇၼႆႉဢႃႈ တႃႇဝုၼ်ႇပုၼ်ႈၽွၼ်းႁဝ်းဢၼ်ၼႆႉ တႃႇတေလႆႈၼိပ်ႉပၢၼ်ႇ သဵၼ်ႈတၢင်းမၼ်းၼႆႉ ႁဝ်းမႃးၵိူတ်ႇႁူပ်ႉၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်း ႁဝ်းမီးသုၼ်ႇ ၼေႃႈ။ တူၺ်းလူး ယေႃးၵီႇၶဝ် ပိူၼ်ႈမၢတ်ႈ ပိူၼ်ႈတွင်း ပိူၼ်ႈၵျၢင်ႉ ပိူၼ်ႈၵမ် ပိူၼ်ႈမႃးသၢင်ႈၸိူဝ်ႉၽၼ်းၼိပ်ႉပၢၼ်ႇ တႃႇတေၸွတ်ႇတေလွတ်ႈယဝ်ႉၼႆ ၼေႃႈ။ ႁဝ်းၵေႃႈလူဝ်ႇမႃးႁဵတ်းၼႆႉ ၵၢမ်ႇသုၼ်ႇမုၼ်လီ မိူဝ်ႈပိူၼ်ႈဢွၼ်ၵၼ်ႁဵတ်း တင်းဝၢၼ်ႈတင်းမိူင်း ပိူၼ်ႈႁဵတ်းမိူင်းပေႃးႁူမ်ႈ ႁဝ်းၵုမ်ႇယူႇႁေ ဢမ်ႇမႃးၽုၵ်ႇမႃးၽင် ၵၢၼ်ၶဝ်ႈတြႃးၵေႃႈဢမ်ႇႁဵတ်း ၵၢၼ်မၢတ်ႈၵၢၼ်တွင်းၵေႃႈဢမ်ႇႁဵတ်းၼႆႁိုဝ် ၸိူဝ်ႉၽၼ်းႁဝ်း ဢမ်ႇမႃးၽုၵ်ႇမႃးၽင် တေႁိုဝ်လႆႈ တေႁိုဝ်မီးၸိူဝ်ႉမီးၽၼ်းၼႃႇ မီးၸိူဝ်ႉမီးၽၼ်းႁိုဝ်တႃႉၵေႃႈ ပေႃးႁဝ်းဢမ်ႇၵႂႃႇၽုၵ်ႇဝႃႈၼႆ ၸွင်ႇတေဢွၵ်ႇတူၼ်ႈဢွၵ်ႇတေႃမႃး။ ၸိူဝ်ႉၽၼ်းထူဝ်ႇၽၼ်း သၢၼ်ထူဝ်ႇသၢၼ်ငႃးႁဝ်းၼၼ်ႉ ၵႂႃႇသႂ်ႇၼႂ်းမူၵ်ႇၼႂ်းသင်ႁေလႄႈ ႁွႆႈၽႃဝႆႉ ၸွင်ႇတေဢွၵ်ႇမႃး။ ပေႃးၵႂႃႇၺႃးတီႈၽူၼ်ႁူင် ၶႂ်ႈဢွၵ်ႇ ႁင်းတေဢွၵ်ႇၶိုၼ်းၼၼ်ႉၼႃႇ။ ၸႂ်ႈႁႃႉ။ ၸိူဝ်ႉၶဝ်ၶႄႇၶဝ်ၽႃႉႁဝ်းၸိူဝ်းၼႆႉဢႃႈ ၸိူဝ်ႉထူဝ်ႇၼဝ်ႈႁဝ်း ၸိူဝ်ႉထူဝ်ႇၸိူဝ်ႉငႃးႁဝ်း ၵႂႃႇသႂ်ႇၼႂ်းဢုမ်ႁေလႄႈ ႁွႆႈၽႃဝႆႉ ႁဝ်းဢမ်ႇဢဝ်ၵႂႃႇၽုၵ်ႇၵႂႃႇၽင်ၼႆ ၸွင်ႇတေဢွၵ်ႇတူၼ်ႈမႃးၵေႃႈ ဢမ်ႇၸႂ်ႈ။ ပေႃးႁိုင်မႃး ပေႃးၼႆႁိုဝ် မွတ်ႈၵိၼ်မႅင်းၵိၼ်ႁေၵေႃႈ ၵႂႃႇႁဵဝ်ႈဢိူဝ်ႈ မူတ်းႁဵဝ်ႈဢိူဝ်ႈ လႅဝ်ႁဵဝ်ႈဢိူဝ်ႈ ၸႂ်ႈႁႃႉ။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ် မိူဝ်ႈလဵဝ် တိုၵ်ႉၵမ်ႇမထၢၼ်းၼၼ်ႉၵေႃႈ ပိူၼ်ႈၽုၺ်ႇဝႆႉၼေႃႈ။ ယႃႇပေမႃးဢဝ်ႁဵတ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸႃႉ ဢဝ်ၼၼ်ႉလၢႆ ယႃႇႁႂ်ႈလႆႈပဵၼ်ၵေႃႈၼႆႉ ၼင်ႇႁိုဝ်တေလႆႈဢထုပ်ႉတြႃး ၼင်ႇႁိုဝ်တေလႆႈမၵ်ႉၶဝ်ႈ ၼေႃႈ လူဝ်ႇၶတ်းၸႂ်ၼႆႉ။ ပေႃးဝႃႈ ၸၢတ်ႈပၢၼ်ႁဝ်းၼႆႉ ပေႃးႁဝ်းဢမ်ႇႁၢင်ႈႁႅၼ်း ၽႂ်တေမႃးႁႅၼ်းပၼ်ၼႃႇ ၸႂ်ႈႁႃႉ။ ပေႃးႁဝ်းမႃးႁဵတ်းၸိူင်ႉၼႆ ပေႃးၼႆ ႁဝ်းလႆႈၸိူဝ်ႉၽၼ်းမၼ်းၵႂႃႇၼႃႇ၊ ၸိူဝ်ႉၽၼ်းပႃႇရမီႇ ၵုသူဝ်ႇၼႂ်းသႃႇသၼႃႇလႆႈဢဝ်ၼႃႇ။ ဢၼ်ၼႆႉ ၸိူဝ်ႉၽၼ်းမၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ပိူၼ်ႈမႃးၽုၵ်ႇမႃးၽင် ဢၼ်ပိူၼ်ႈမႃးမတ်ႉမႃးတွင်းၼႆႉ ဢၼ်ပိူၼ်ႈမႃးၶဝ်ႈတြႃးၼႆႉ ဢၼ်မီးမႃးၼႆႉ ဢၼ်မီးၼေႃႈ တိူဝ်းမႃး လိူဝ်မႃး ၼမ်မႃး တူဝ်းမႃးၼႆၼႆႉ ၸွင်ႇၸႂ်ႈ။ မၼ်းပဵၼ်ၸိူင်ႉၼႆ ၼႆၵေႃႈ ၶႂ်ႈပၼ်တၢင်းၶႆႈၸႂ်။ ယွၼ်ႉၼၼ်လႄႈ တႃႇဝုၼ်ႇႁဝ်း မၢႆၼိုင်ႈ ၼင်ႇႁိုဝ်တေဢမ်ႇလႆႈၵႂႃႇတူၵ်းဢပႄႇသီႇပႃးၼၼ်ႉ ဢယေးယႂ်ႇ။ မၢႆသွင် ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး သေတႃႉၵေႃႈ ၼင်ႇႁိုဝ်တေဢမ်ႇလႆႈသူမ်ႈသႂ်မႆႈၸႂ် ၼႃႈလဵၵ်ႉတႃၼွႆႉ ၼင်ႇႁိုဝ်ၶဝ်ႈလိူဝ်ၵိၼ် ငိုၼ်းလိူဝ်ၸၢႆႇႁေလႄႈ ႁဝ်းပေႃးလႆႈယူႇတူဝ်ၶျၢမ်းသႃႇၸႂ်ၶျၢမ်းသႃႇၼၼ်ႉ ဢယေးယႂ်ႇ။ မၢႆသၢမ်မႃး ၼင်ႇႁိုဝ်တေလႆႈၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ ပေႃးဝႃႈၸၢတ်ႈပၢၼ်ႁဝ်းသုတ်းၵႂႃႇသဵင်ႈၵႂႃႇၼၼ်ႉ ဢၼ်ၼႆႉၵေႃႈ ဢယေးယႂ်ႇ။ ဢၼ်ၼႆႉၼႃႇ တႃႇဝုၼ်ႇပုၼ်ႈၽွၼ်းလူင်သၢမ်ပႃးၼႆႉ မီးၼိူဝ်ႁူဝ်မႃႇၽႂ်ႁူဝ်မႃႇမၼ်းၼေႃႈၼႆႉ။ ႁဝ်းလူဝ်ႇႁၢင်ႈႁႅၼ်းဢဝ်ႁင်းၽႂ်ႁင်းမၼ်းၼေႃႈ။ ပေႃးႁဝ်းဢမ်ႇႁၢင်ႈႁႅၼ်း ပေႃးၼႆတႄႉ ယဝ်ႉၵၢၼ်မၼ်းဢဝ် မၼ်းဢမ်ႇမီးၽႂ်မႃးႁဵတ်းပၼ်ႁဝ်း။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ်ၼင်ႇၼႆသေ ဢၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸႁဝ်းၶဝ် လႆႈမႃးလူႇမႃးတၢၼ်း တႃႇၼၵုသူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉလႄႈသင်၊ လႆႈပႂ်ႉပႃးသိၼ်သီႇလလႄႈသင်၊ လႆႈၼႃႇၵွမ်ႈထွမ်ႇငိၼ်း ႁဵတ်းၽႃႇဝၼႃႇၵုသူဝ်ႇလႄႈသင်၊ လႆႈမႃးမိုဝ်းမႃးတင်ႈမႃးႁုင် ႁဵတ်းပဵၼ်ၵႃႇယၵုသူဝ်ႇ ဝေႇယႃႇဝိတ်ႉၸၵုသူဝ်ႇလႄႈသင်၊ လႆႈမႃးၼႃႇၵွမ်ႈထွမ်ႇငိၼ်း ပရိတ်ႈတေႃႇတြႃးတေႃႇ ႁဵတ်းပဵၼ်ထမ်ႇမသဝၼၵုသူဝ်ႇလႄႈသင် ဢၼ်ပဵၼ်ၵုသူဝ်ႇၼမ်ႉတွၼ်းၽွၼ်းလီ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ႁႂ်ႈပဵၼ်ဢၼ်ၵမ်ႉဢၼ်ၵႅမ် ဢၼ်ထႅမ်ဢၼ်ၸွႆႈ တႃႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးမီးၶဵၼ်ၼၼ်ႉ ႁင်းၽႂ်ႁင်းမၼ်းသေၵမ်း လူၺ်ႈတႃႇၵူၺ်းၵႃႈ ၸူဝ်ႈၵႃႈပၢၼ်လႆႈ ၶဝ်ႈဢတိတ်ႉထွတ်ႈတီႈမျၢတ်ႈ ဢယႃႇၼိပ်ႉပၢၼ်ႇ ယင်းတိုၵ်ႉသုင်ႇသၢၼ်ႇၶိုၼ်ႈလွင်ႈ ၼႂ်းႁွင်ႈ 31 ၽုင်ၼႆႉ ယႃႇလႆႈထူပ်းၸုင်လွင်ႈၸႃႉ တုၵ်ႉၶသႅင်သမ်ႇ ဢမ်ႇလႆႈၸွမ်းႁူႉ ၵႃႈပဵၼ်ၵွင်းမုၵ်ႉမင်ႇၵလႃႇ ၶျၢမ်းသႃႇလၢႆတူၼ်ႈ ႁႂ်ႈလႆႈတဵမ်ထူၼ်ႈၸေးၸွတ်ႇ ယႃႇႁႂ်ႈယႃႇယွတ်ႇၵိုတ်းႁူဝ်ဝႆႉၼွႆႇဢီႈ သဵင်ႈတီႈတူဝ်တီႈၶိင်း တီႈႁိူၼ်းတီႈယေး လွတ်ႈၽေးၶေႃႉၵျၢမ်ႇမႃႇ မင်ႇၵလႃႇလၢႆလွင်ႈမဵဝ်း တၵ်းတူဝ်ၶိုၼ်ႈၼႂ်ဝၼ်း တူဝ်လႄႈၸႂ်ၵတ်းၸိုၼ်ႈယဵၼ်ၶျၢမ်း လီၵူႈပၢၼ်ၸၢတ်ႈတမ်း ႁွတ်ႈယၢမ်းသဵင်ႈ သူၸူဝ်ႈၽႂ်မၼ်းလူၺ်ႈတႃႉ မုၼ်ဝူၺ်ႇမုၼ်ၼေႃႈ။